ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢႃႇႁႃႇရတၢင်းၸႂ် မျၢတ်ႈတွၼ်းၵႆ ႁေႃးဝႆႉမိူဝ်ႈလိူၼ် 8 တုတိယ လွင်ႈ 6 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းဢႃးတိတ်ႉ တီႈ 9 လိူၼ်ဢေႃးၵတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ၵူၺ်းၵႃႈ တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ မႅပ်ႈတၢႆ။ ဢဝ်သမ်ႇမႃႇတိတ်ႉထိ ႁၼ်သၽေႃးပိူင်တႄႉ တီႈမၼ်းပေႃႇၵိူတ်ႇၶိုၼ်ႈ၊ ဝူၼ်ႉႁၼ်သၽေႃးပိူင်တႄႉ တီႈမၼ်းပေႃႇၵိူတ်ႇၶိုၼ်ႈ၊ ႁၼ်သၽေႃးတီႈဝႃႈ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ ၶၼ်ႇထႃႇသိၵ်ႉၶူဝ် တေႃႇပၢႆတိၼ်ၼၼ်ႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈၼႆ ႁဝ်းယုမ်ႇၼင်ႇၼၼ်ၵေႃႈ ၸၢမ်းဢုပ်ႉပိူင်ႇၽွင်းငမ်းတူၺ်း၊ ဢမ်ႇလူဝ်ႇဝႃႈတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ၊ ဢုပ်ႉပိူင်ႇတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ၶဝ်ႈယဝ်ႉၼႆ ယႃႇပေႁႂ်ႈမၼ်းဢွၵ်ႇ၊ ၵေႃႈလႆႈဢွၵ်ႇယဝ်ႉၼႆ ယႃႇပေႁႂ်ႈမၼ်းၶဝ်ႈ။ တွင်ႉတီႈမၼ်းပွင်းယူႇၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႇ၊ တွင်ႉတီႈမၼ်းဝႅပ်ႇယူႇၼၼ်ႉၼႆ ယႃႇပေႁႂ်ႈမၼ်းပွင်း။ သင်ဝႃႈႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈတႄႉၼႆ ပေႃးဝႃႈႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇၵေႃႈတၢႆ၊ ပေႃးဝႃႈႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ၶဝ်ႈၶိုၼ်းၵေႃႈတၢႆ။ တွင်ႉတီႈမၼ်းပွင်းယူႇၼၼ်ႉၼႆ ပေႃးဢမ်ႇဝႅပ်ႇၵေႃႈတၢႆ၊ တွင်ႉတီႈမၼ်းဝႅပ်ႇယူႇၼၼ်ႉၼႆ ပေႃးဢမ်ႇပွင်းၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆ။ ၵိူတ်ႇသေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၸွင်ႇတေဝႃႈ မၼ်းဢမ်ႇမီးဢၼ်လႂ်သေဢၼ်ၼႆ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ ၸွင်ႇတေဝႃႈ ႁႂ်ႈႁၼ်သၽေႃးပိူင်တႄႉ ႁွင်ႉဝႃႈ သဵတ်ႈၸႃႇ တီႈဢၼ်မၼ်းပဵၼ်ပိူင်တႄႉၶွင်မၼ်း။ ၵွပ်ႈဝႃႈ ၵူႈၸိူဝ်ႉၵူႈလွင်ႈ ၶိင်ႇၶၢဝ်းယၢမ်းပူၼ်ႉမႃးယဝ်ႉၼႆ ၼိုင်ႈယၢမ်း ၼိုင်ႈဝၼ်း ၼိုင်ႈဝူင်ႈ ၼိုင်ႈလိူၼ် ၼိုင်ႈပီ ၵိူင်းမႃးယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းၵူႈယၢမ်း ပူၼ်ႉယဝ်ႉၵေႃႈ ပူၼ်ႉမႃးထႅင်ႈ။ တၢၼ်ႇမၼ်းတေၼုမ်ႇ တၢၼ်ႇမၼ်းတေမီးႁႅင်း မိူၼ်ၼင်ႇၵူႈပွၵ်ႈပွၵ်ႈ၊ တၢၼ်ႇမၼ်းတေၼုမ်ႇ ႁၢင်ႈလီဝႆႉ မိူၼ်ၼင်ႇၵူႈပွၵ်ႈပွၵ်ႈၼၼ်ႉ မီးဢႃႈ။ ၶုၼ်လိူၼ်ၶုၼ်ဝၼ်း ၵိၼ်ယူႇၵူႈမိူဝ်ႈၵူႈဝၼ်းၼႃႇ။ ၵမ်းပေႃးယဝ်ႉ လိူၼ်မႂ်ႇ 1 ၶမ်ႈ တေႃႇထိုင် 8 ၶမ်ႈ 15 ၶမ်ႈ ယဝ်ႉၵေႃႈ လိူၼ်လွင်ႈ တေႃႇထိုင် 8 ၶမ်ႈ လွင်ႈပႅတ်ႇ လိူၼ်လပ်းၼႆႉ ၵမ်းပေႃးယဝ်ႉ လပ်းၼႆႉ ၵမ်းပေႃးယဝ်ႉ မူၼ်းၼႆႉ ၼႆႉမၼ်းၵိၼ်ႁဝ်း ၵူႈမိူဝ်ႈၵူႈၶိင်ႇ ၵူႈၶၢဝ်းၵူႈယၢမ်း ၵိၼ်ႁဝ်းယူႇသေႇသေႇ ၶၢဝ်းယၢမ်းၵေႃႈ ပူၼ်ႉၵႂႃႇလွႆးလွႆး။ ၼၼ်ႉၼႃႇ မၼ်းၵူႈၸိူဝ်ႉၵူႈလွင်ႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ မၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇ ၸူဝ်ႈၵႅပ်ႉဢွၼ်ႇၵမ်းလဵဝ် ပေႃးယဝ်ႉၵေႃႈ လူႉၵႂႃႇ။ ၶဝ်ဝႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉလူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ ယဝ်ႉလူႉၵႂႃႇ။ မိူၼ်ၼင်ႇတႃဝၼ်းၼႆႉ ပေႃးဝႃႈ ၵၢင်ၼႂ်ၸဝ်ႉမႃးၼႆၵေႃႈ ဢွၵ်ႇမႃး တဵင်ႈဝၼ်းမႃးၵေႃႈ တဵင်ႈယူႇ၊ ပေႃးတႃဝၼ်းတူၵ်းမႃးၵေႃႈ လူင်းပႅတ်ႈ။ ၼၼ်ႉႁွင်ႉဝႃႈ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ။ မိူၼ်ၼင်ႇလိူၼ်ၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးၸမ်လိူၼ်မူၼ်းမႃးၼႆ မိူဝ်ႈၵိူတ်ႇၶိုၼ်ႈမႃးၼႆ ပေႃးလိူၼ်မႂ်ႇၼၼ်ႉၼႃႇ မႃးဢိတ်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 း တေႃႇထိုင် 2 3 4 ထိုင် 9 ထိုင် 10 ထိုင် 14 15 ၵေႃႈ မူၼ်းဝႆႉ ယူႇဝႆႉၵၢင်ၵၢင်။ ပေႃးယဝ်ႉယဝ်ႉၼႆၵေႃႈ ပေႃးထိုင်လိူၼ်လွင်ႈၼႆ သမ်ႉၵွႆးၵွႆးႁၢႆၵႂႃႇ။ ၼႆႉ တွၼ်ႈၼင်ႇလိူၼ်ၼႆႉၵေႃႈ မၼ်းမီးၵၢၼ်ၵိူတ်ႇၶိုၼ်ႈ လဵၵ်ႉလဵၵ်ႉဢေႃႈ တေႃႇထိုင်ပေႃးမူၼ်းယႂ်ႇဝႆႉ။ ၵေႃႈၼႆ ယႂ်ႇဢေႃႈၼႆ သမ်ႉတေၵွႆးၵွႆးလဵၵ်ႉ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 ဝႆႉ တေႃႇထိုင်ပေႃးႁၢႆၵႂႃႇ။ ၼႆႉ မၼ်းပဵၼ်သၽေႃးဢၼတ်ႉတ။ ၵူႈၸိူဝ်ႉၵူႈလွင်ႈ မၼ်းမီးပဵၼ်သၽေႃးဢၼတ်ႉတသဵင်ႈသဵင်ႈ။ တွၼ်ႈၼင်ႇတူဝ်ႁဝ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူဝ်ႈႁဝ်းတိုၵ်ႉၵိူတ်ႇယူႇ လုၵ်ႈႁဝ်း လၢၼ်ႁဝ်း တူဝ်ႁဝ်းၼၼ်ႉၼႆႉ သင်ထၢင်ႇဝႃႈ ႁဝ်းတေထဝ်ႈၵႄႇ ပေႃးတၼ်းၼႆႉ ႁဝ်းဝႃႈ မိူဝ်ႈႁဝ်းယင်းတိုၵ်ႉပဵၼ်လုၵ်ႈဢွၼ်ႇယူႇ ၵေႃႈ မွင်းႁႂ်ႈမၼ်းၶႂ်ႈယႂ်ႇဝႆးဝႆး ၶႂ်ႈမိူၼ်ၵူၼ်းလူင်။ မၢင်ၽွင်ႈမၢင်ပွၵ်ႈ ႁဝ်းၶႂ်ႈၵိၼ်သင် မဵဝ်းဝႃႈ ပိူင်လုၵ်ႈဢွၼ်ႇၼႃႇ မၼ်းမိူၼ်ဢူၵ်းမိူၼ်ၸႂ် ၶႂ်ႈၸဵဝ်းယႂ်ႇဝႆးဝႆး ၶႂ်ႈတူဝ်ယႂ်ႇ ၸဵဝ်းယႂ်ႇဝႆးဝႆးၼႆၵေႃႈ ၵႂၢမ်းယၢၵ်ႇမၼ်းၵေႃႈ ဢမ်ႇမိူၼ်ၵၼ်ၼႃႇ။ ပေႃးမိူဝ်ႈပဵၼ်လုၵ်ႈဢွၼ်ႇၵေႃႈ ၶႂ်ႈလႆႈပိူင်ၼိုင်ႈမဵဝ်းၼိုင်ႈ ၶႂ်ႈယၢၵ်ႇမဵဝ်းၼိုင်ႈ ၶွင်လဵၼ်ႈ ၸိူဝ်းၼႆႉ။ ပေႃးဝႃႈၼုမ်ႇမႃးၵေႃႈ ပဵၼ်မဵဝ်းၼိုင်ႈ ပဵၼ်ၸိူဝ်းၼိုင်ႈ၊ ပေႃးထဝ်ႈၵႄႇမႃး ပဵၼ်ၸိူဝ်းၼိုင်ႈၼႆႉ၊ ပေႃးၸဵပ်းမႆႈၶႆႈၼၢဝ်မႃး ပဵၼ်ၸိူဝ်းၼိုင်ႈၼႆႉ။ ၼႆႉမၼ်းၵေႃႈ လႅၵ်ႈလၢႆႈ တၢင်းၶႂ်ႈလႆႈၶႂ်ႈပဵၼ်ယူႇ တင်ႈတႄႇႁဝ်းလဵၵ်ႉလဵၵ်ႉ ယႂ်ႇမႃးပဵၼ်ဝၢဝ်ႇ ယႂ်ႇမႃးတေႃႇထိုင်ပေႃးထဝ်ႈ ဝႆးၵၢင် ပထမဢယွႆႇ တုတိယဢယွႆႇ တတိယဢယွႆႇမႃးၼႆႉၵေႃႈ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၵေႃႈ ပိူင်ႈၵၼ်ၵႂႃႇ။ ၵူၺ်းၵႃႈ မၼ်းၵိၼ်ယူႇၵေႃႈ ၵိၼ်ယူႇတိၵ်းတိၵ်းၵၼ်ၼႃႇ၊ ဢမ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း၊ ၽွၵ်ႈယူႇၵိၼ်ယူႇ တၢင်းၼႂ်းယူႇတိၵ်းတိၵ်း၊ မၼ်းတေၵူင်ၵႂႃႇမူတ်း။ ပေႃးမိူဝ်ႈလႂ် မၼ်းၸမ်သုတ်းၸမ်သဵင်ႈၵႂႃႇၵေႃႈ မၼ်းၵေႃႈတေၵႂႃႇၼၼ်ႉ၊ မၼ်းတေၵႂႃႇၶိုၼ်းၸၢတ်ႈၼႃႈ။ ၸွင်ႇတေဝႃႈ ၼႂ်းၵၢၼ်ၵိူတ်ႇတၢႆၼႆႉ မၼ်းပဵၼ်ထမ်ႇမတႃႇၶွင်ႁဝ်း တီႈဢၼ်ႁဝ်းယၢမ်ႈပဵၼ်မႃးယူႇသေႇသေႇ၊ ယဝ်ႉၵေႃႈ သမ်ႉတေပဵၼ်ယူႇတၢင်းၼႃႈၼၼ်ႉထႅင်ႈ၊ ၵေႃႈတေလႆႈမီးတၢင်းၵိူတ်ႇတၢႆယူႇတိၵ်းတိၵ်း။ ၵေႃႈ တိုင်းပိုၵ်းတိုင်းမူတ်းတိုင်းသဵင်ႈၼၼ်ႉၼႆႉၵေႃႈ မၼ်းၵေႃႈပဵၼ်ဢႃႇႁႃႇရ လေႃႇလဵင်ႉၼႆႉ ႁွင်ႉဝႃႈ တီႈႁဝ်းမႃးၽိုၵ်းယူႇၽွင်းယၢမ်းလဵဝ်ၼၼ်ႉ မၼ်းပဵၼ်ဢႃႇႁႃႇရလဵင်ႉတၢင်းၸႂ်၊ ဢႃႇႁႃႇရတၢင်းသူပ်း၊ ဢႃႇႁႃႇရတၢင်းတူဝ်ၼႆႉ။ မဵဝ်းဢႃႇႁႃႇရဢၼ်ဝႃႈၼႆႉ မၼ်းၵေႃႈပၼ်ၽွၼ်းလီလႄႈၽွၼ်းၸႃႉ ဢႃႇႁႃႇရၼၼ်ႉ။ မိူၼ်ၼင်ႇၸႂ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပေႃးၵႂႃႇဝူၼ်ႉလွင်ႈမၼ်းဢမ်ႇသၢင်ႇထုၵ်ႇမၢၼ်ႇမႅၼ်ႈၼႆၵေႃႈ မၼ်းၵေႃႈပၼ်ၽွၼ်းၸႃႉၼင်ႇၵဝ်ႇ၊ မၼ်းၵေႃႈဢမ်ႇၸႂ်ႈဝႃႈတေပၼ်ၽွၼ်းလီ။ ပေႃးႁဝ်းႁူႉဝႃႈမၼ်း ႁဝ်းဝူၼ်ႉဝႃႈမၼ်းပဵၼ်လွင်ႈဢမ်ႇၸိုဝ်ႈၸႂ်ႈမၢၼ်ႇမႅၼ်ႈ လွင်ႈသၽေႃးတီႈမၼ်းပဵၼ်သဵတ်ႈၸႃႇ တီႈႁဝ်းဢမ်ႇဢဝ်လွင်ႈဢီႈသင်မႃးလေႃးလႄး မိူၼ်ၼင်ႇၼမ်ႉၵေႃႈပဵၼ်ၼမ်ႉ ႁဝ်းဢမ်ႇဢဝ်မဵဝ်းသီၼႆႉသီၼၼ်ႉ သီၶဵဝ်သီလႅင်မႃးလေႃးၼႆၵေႃႈ မီးႁဝ်းဢဝ်ၶွင်တီႈမၼ်းဢမ်ႇၸႂ်ႈပဵၼ်ပိူင်တႄႉမၼ်းၼၼ်ႉ မိူၼ်ၼင်ႇသီယွမ်ႉ တီႈဢဝ်မႃးလေႃးၼမ်ႉသႂ် ပေႃးဢဝ်သီၶဵဝ်လေႃးၵႂႃႇၵေႃႈပဵၼ်သီၶဵဝ်၊ ၵေႃႈၼႆ ပေႃးဢဝ်သီတၢင်ႇၸိူဝ်ႉလေႃးၵႂႃႇထႅင်ႈ ပေႃးဢဝ်လိူင်လေႃးၵႂႃႇၼႆၵေႃႈ မၼ်းၵေႃႈတေယဵၼ်းပဵၼ်ၵႂႃႇတင်းမဵဝ်း။ မိူၼ်ၼင်ႇသွမ်ႇလေႃးၵႂႃႇ ၶဵဝ်လေႃး လႅင်လေႃးၵႂႃႇၼႆ မၼ်းၵေႃႈတေယဵၼ်းပဵၼ်သီၶဵဝ်ပႅတ်ႈႁႃႉ။ ပေႃးဢဝ်လမ်လေႃးၵႂႃႇၵေႃႈ ယဵၼ်းၵႂႃႇ ဢမ်ႇႁူႉဝႃႈပဵၼ်သီဢၼ်လႂ်ဢဝ်ဢႃႉ လေႃးလႄးၵၼ်ၵႂႃႇသဵင်ႈသဵင်ႈ။ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် ၼႂ်းဢႃႇႁႃႇရတၢင်းၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးႁူႉပိူင်သၽေႃးတီႈမၼ်းပဵၼ်တႄႉ ၸႂ်ႁဝ်းပိူင်တႄႉတႄႉမၼ်းၼၼ်ႉ မၼ်းပဵၼ်သင်၊ ၽိုၵ်းႁႂ်ႈႁၼ်သၽေႃးတီႈဢၼ်မၼ်းပဵၼ်ဢၼ်တႄႉ ပဵၼ်သဵတ်ႈၸႃႇတႄႉ တီႈဢၼ်မၼ်းပေႃႇၵိူတ်ႇၶိုၼ်ႈ ၼႂ်းၶၼ်ႇထႃႇလႄႈသင် ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉလႄႈသင် ၼႂ်းသၽေႃးတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး။ ၼႆႉၵေႃႈပဵၼ်လၢႆးၵႄႈတီႈလႆႈဝႃႈ လီတႄႉတႄႉ ၼႂ်းပိူင်ၼိုင်ႈ ၼႂ်းသၽေႃးထၢတ်ႈလိၼ်ၼမ်ႉလူမ်းၾႆး ဢဝ်ၵႄႈ ၼႂ်းတူဝ်ႁဝ်းၵႂႃႇၼႆႉၵေႃႈ ၼင်ႇႁိုဝ်လႄႈ ႁဝ်းတေဢမ်ႇမီးတိတ်ႉထိ တၢင်းႁၼ်ၽိတ်း။ ပေႃးႁဝ်းဢမ်ႇမီးယၢင်ႇၼမ်ၼႆၵေႃႈ ႁဝ်းၵေႃႈဝူၼ်ႉၶိုၼ်း ၼႂ်းၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႃႇ ႁႂ်ႈပွင်ႇၸႂ်ၶဝ်ႈၸႂ်လီလီ။ မိူၼ်ၼင်ႇသၽေႃးထၢတ်ႈလူမ်း ဝႃႇယေႃးထၢတ်ႈၼၼ်ႉၼႆၵေႃႈ မၼ်းမီးသၽေႃးၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်း သၢၼ်ႇ ၸိူဝ်းၼႆႉ သၼ်ႇဝႆ ၶူမ်းတႆႇ ၼိမ် ၸိူဝ်းၼႆႉ ၼႆႉပဵၼ်ဝႃႇယေႃးထၢတ်ႈ ထၢတ်ႈလူမ်းသဵင်ႈသဵင်ႈ။ ၼႆႉ ပေႃးမၼ်းၽုတ်းပေႃႇမႃးၼႆၵေႃႈ ႁဝ်းၵေႃႈႁၼ်သၽေႃးတီႈဝႃႈ ဢေႃႈ ၼႆႉမၼ်းပဵၼ်ထၢတ်ႈလူမ်းလူးၼႆ။ မိူဝ်ႈသၽေႃးထၢတ်ႈလူမ်း ႁဵတ်းႁၢင်ႈသၢင်ႈပွင်ၼၼ်ႉၼႆႉ မၼ်းတေႁဵတ်းႁႂ်ႈႁဝ်းပဵၼ်တုၵ်ႉၶ၊ တုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢေႃႈ ၼႆႉၵေႃႈ တုၵ်ႉၶတီႈမၼ်းပေႃႇ ပိုင်ႈဢိင်ၼိူဝ်သေ ထၢတ်ႈလူမ်းဢၼ်ၼႆႉ ပေႃႇၽုတ်းမႃး မိူဝ်ႈၽွင်းယၢမ်းလဵဝ်ၼႆႉ ဢႃႇယုင်ႇတီႈမၼ်းၵိူတ်ႇၶိုၼ်ႈ ၽွင်းယၢမ်းလဵဝ်ၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈၼေႃႈ ဢၼတ်ႉတ ၼႆႉၵေႃႈလႆႈယူႇၼင်ႇၵဝ်ႇ။ ၵေႃႈၼႆ ပေႃးသၽေႃးထၢတ်ႈၾႆးမၼ်းၽုတ်းပေႃႇမႃး ႁွၼ်ႉၼႆႉ မႆႈ ၵတ်းၼႆႉ ၼၢဝ် မီးသီႇတူဝ် ၼႆႉမၼ်းပဵၼ်သၽေႃး တေႇၸေႃးထၢတ်ႈ ထၢတ်ႈၾႆး ၼႆႉမႃး ပေႃးၽုတ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢေႃႈ ဢၼ်ၼႆႉ မၼ်းပဵၼ်ထၢတ်ႈၾႆးလူးၼႆ။ မိူဝ်ႈဢၼ်မၼ်းမႆႈ မၼ်းၵတ်း မၼ်းဢုၼ်ႇ မၼ်းၼၢဝ်ၼၼ်ႉၼႆႉ မၼ်းႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ပေႃးဝႃႈတုၵ်ႉၶတူဝ်ၼၼ်ႉ ၽုတ်းပေႃႇၵိူတ်ႇၶိုၼ်ႈမႃး ဢႃႇယုင်ႇ ဢႃႇရမ်ႇမၼ ဢႃႇရူမ်ႇတူဝ်ၼၼ်ႉ ၽုတ်းပေႃႇမႃးတီႈ ထၢတ်ႈၾႆးတူဝ်ၼႆႉယဝ်ႉၼႆၵေႃႈ ဢဝ်ဢၼတ်ႉတတတ်းၵႂႃႇ။ ဢေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵမ်းၼႆႉ ၼၵ်းဝႃႈဢွၼ်ႇၶႅင်ၼႆ ၼႆႉပဵၼ်သၽေႃး ပထဝီထၢတ်ႈ ထၢတ်ႈလိၼ်ၼႆႉ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ မိူဝ်ႈဢၼ်ထၢတ်ႈလိၼ် ဢၼ်ၼၵ်းဢၼ်ၶႅင် ပေႃးၼၵ်းၶႅင်ပေႃႇမႃးၼႆ မၼ်းတေပဵၼ်တုၵ်ႉၶ။ ပေႃးဢၼ်ဢွၼ်ႇဢၼ်ဝဝ်ၼႆႉ မၼ်းတေပဵၼ်သုၶ၊ မၼ်းပဵၼ်ၶွင်ၶူႈၵၼ်ၼႃႇ။ ပေႃးၼၵ်းဢဝ်ၵေႃႈဝဝ် ပေႃးဢွၼ်ႇယဝ်ႉ ပေႃးၶႅင်ဢဝ်ၵေႃႈဢွၼ်ႇၼႆႉ ၼႆႉႁွင်ႉဝႃႈပဵၼ်သၽေႃးထၢတ်ႈလိၼ် ပထဝီထၢတ်ႈ။ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ၼႆႉမၼ်းပဵၼ်ထၢတ်ႈလိၼ်တီႈမၼ်းၽုတ်းပေႃႇမႃး။ ဢေႃႈ ၼႆႉပဵၼ်ထၢတ်ႈလိၼ်။ မိူဝ်ႈထၢတ်ႈလိၼ်ၽုတ်းပေႃႇမႃးၸိူင်ႉၼၼ်ၼၼ်ႉ ဢႃႇရမ်ႇမၼ ဢႃႇရူမ်ႇၼႆႉ မၼ်းတေႁူႉၸၵ်းဝႃႈပဵၼ်တုၵ်ႉၶ လိူဝ်ၸႂ် ၶၢၼ်ၸႂ်ယူႇ။ မိူဝ်ႈမၼ်းႁူႉၸၵ်းဝႃႈပဵၼ်တုၵ်ႉၶ ၶၢၼ်ၸႂ် လိူဝ်ၸႂ်ၼၼ်ႉၼႆၵေႃႈ ဢဝ်ဢၼတ်ႉတတတ်းပႅတ်ႈ တီႈဢၼ်မၼ်းႁူႉဝႃႈမၼ်းပဵၼ်ၶၢၼ်ၸႂ် တုၵ်ႉၶၸႂ်ၼၼ်ႉ ဝၢင်းပဵၼ်ဢၼတ်ႉတပႅတ်ႈ။ ၵမ်းၼႆႉ ထၢတ်ႈၼမ်ႉၼႆႉ ဢႃႇပေႃးထၢတ်ႈၼႆႉ ၸုတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ မၼ်းၼၢၼ်းႁၼ်ၼႃႇ၊ မၼ်းၼပ်ႉတေႃႇတေႃႇလႆႈႁၼ် မၼ်းလႆႈ မၼ်းလိုၵ်ႉၼႃႇ မၼ်းလဢဵတ်ႇၼႃႇ။ ၼႂ်းသၽေႃးထၢတ်ႈၼမ်ႉၼၼ်ႉ မၼ်းၽႆးၼႃႇ။ ၼႆႉ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢေႃႈ ၼႆႉမၼ်းပဵၼ်ထၢတ်ႈၼမ်ႉလူးၼႆႉ ဢၼ်တီႈႁဝ်းႁၼ်သၽေႃးတီႈမၼ်းလႅၵ်ႈလၢႆႈၶၢႆႉ မၼ်းပဵၼ်ပဵၼ်လူႉလူႉၼၼ်ႉၼႃႇ မၼ်းပွင်ႇဝႃႈပဵၼ်ထၢတ်ႈၼမ်ႉ။ မိူဝ်ႈမၼ်းၽုတ်းပေႃႇၸိူင်ႉၼၼ်ၼၼ်ႉၼႆႉ မၼ်းပဵၼ်တုၵ်ႉၶ၊ တုၵ်ႉၶတီႈမၼ်းၽုတ်းပေႃႇမႃးတီႈသၽေႃးထၢတ်ႈၼမ်ႉၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတၼႆႉ။ ၼႆႉႁဝ်းၵေႃႈသမ်ႉဝူၼ်ႉၶိုၼ်း သၽေႃးထၢတ်ႈလိၼ်ၼမ်ႉလူမ်းၾႆးလႄႈ တတ်းပဵၼ်ဢၼတ်ႉတၵႂႃႇ ၼင်ႇႁိုဝ်လႄႈ ႁဝ်းတေဢမ်ႇဝူၼ်ႉဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ၼၼ်ႉၵေႃႈဝူၼ်ႉလွင်ႈၽိတ်းၼၼ်ႉၼႃႇ။ မၼ်းမိူၼ်ၼင်ႇသီတီႈဢဝ်ၵႂႃႇယွမ်ႉသႂ်ႇၽႃႈၶၢဝ်ၼၼ်ႉၼႃႇ မၼ်းၵေႃႈဢမ်ႇလီတူၺ်းတီႈလႂ်ဢႃႈ။ ၼႆႉ ဢႃႇႁႃႇရတၢင်းၸႂ်ၼႆႉၵေႃႈ မၼ်းၵေႃႈပဵၼ်ယႃႈဝိူဝ်ႇၼင်ႇၵဝ်ႇ။ ပေႃးႁဝ်းဢမ်ႇမေႃၸႂ်ႉၼႆၵေႃႈ သမ်ႉပဵၼ်ယႃႈဝိူဝ်ႇ သမ်ႉပဵၼ်လွင်ႈတီႈဝူၺ်ႇတီႈႁၢင်ႈတီႈၸႃႉ တီႈဢၼ်ႁဝ်းယွမ်ႉၸႂ်ႁဝ်းယူႇတိၵ်းတိၵ်းၼၼ်ႉၼႃႇ။ ႁဝ်းယွမ်ႉမၼ်းဢမ်ႇမၢၼ်ႇမႅၼ်ႈ ႁဝ်းယွမ်ႉလူဝ်ႇပွတ်ႈသုၵ်ႈသီၸႂ်ႁဝ်း တီႈဢၼ်မၼ်းတိတ်းၶွင်ဝူၺ်ႇၶွင်ႁၢင်ႈၶွင်ၸႃႉ တိတ်းသီဝႆႉလၢႆလၢႆၸိူဝ်ႉလၢႆလၢႆလွင်ႈၼၼ်ႉ ႁဝ်းတေလႆႈသၵ်ႉပုတ်ႈသုၵ်ႈသီ ႁႂ်ႈၸႂ်တူဝ်ၼၼ်ႉ ပေႃးၸိုၼ်ႈသႂ်ယူႇသေႇသေႇ။ ဢႃႇႁႃႇရတၢင်းၸႂ်ၼၼ်ႉၵေႃႈ လဵင်ႉလေႃႇလဵင်ႉယူႇသေႇသေႇ။ ၸင်ႇတေဝႃႈ ဢႃႇႁႃႇရတၢင်းၸႂ်ၼႆႉ လႆႈဝႃႈ ဢႃႇႁႃႇရတၢင်းၵူႈၸိူဝ်ႉၵူႈလွင်ႈၼၼ်ႉၼႆႉ ပႆႇၶိုတ်းဢႃႇႁႃႇရတၢင်းၸႂ်တူၺ်း။ ဢႃႇႁႃႇရတၢင်းၸႂ်ၼႆႉ လွင်ႈဢႃႇႁႃႇရတင်းမူတ်းတင်းသဵင်ႈၼႆႉ ဢႃႇႁႃႇရတၢင်းၸႂ်ၼႆႉ မၼ်းမႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ဢႃႇႁႃႇရတၢင်းၸႂ်ၼႆႉ ပေႃးႁဝ်းထိင်းၸႂ်လႆႈ ပေႃးႁူႉလွင်ႈၸႂ်လႆႈ ၵွပ်ႈဝႃႈၸႂ်ပဵၼ်ငဝ်ႈ ၸႂ်ပဵၼ်ႁဵတ်ႇ။ ၵိလေႇသႃႇၼႆႉၼႆၵေႃႈ မၼ်းယူႇတီႈၸႂ်၊ ၼိပ်ႉပၢၼ်ႇဢၼ်ဝႃႈၼၼ်ႉၵေႃႈ မီးတီႈၸႂ်။ မၼ်းမီးတီႈထၢတ်ႈႁူႉတူဝ်ၼႆႉ မၼ်းမီးတီႈမၼေႃးဝိၺ်ႇၺၢၼ်ႇၵေႃႈဝႃႈ ၸႂ်ႁူႉၵေႃႈဝႃႈ ၼၢမ်ႇၼႆၵေႃႈဝႃႈ ၼႆႉ မၼ်းမီးတီႈၼႆႈ။ ႁဝ်းၶႂ်ႈႁႂ်ႈပဵၼ်သင် ၶႂ်ႈယွမ်ႉႁႂ်ႈပဵၼ်သင်ၼႆၵေႃႈ မီးတီႈၼႆႈ။ မၼ်းၵေႃႈမိူၼ်ဢႃႇႁႃႇရပိူင်ၼိုင်ႈၵႃႈႁဝ်းဝႃႈ။ ၵမ်းၼႆႉသွင်မႃးၼႆႉ ဢႃႇႁႃႇရတၢင်းသူပ်းၼႆႉလႄႈ ႁဝ်းဝႃႈ ဢၼ်ၼႆႉဢဝ်ၶိုၼ်းတၢင်းၼွၵ်ႈၼႆႉ လွင်ႈယူႇလွင်ႈသဝ်းလွင်ႈၵိၼ် ဢၼ်တေႁဵတ်းႁႂ်ႈဢႃႇယုဢသၢၵ်ႈယိုၼ်းယၢဝ်း တေႁဵတ်းႁႂ်ႈပၢႆးယူႇလီလီ တေႁဵတ်းႁႂ်ႈႁဝ်းယူႇလီပီးမၼ်း မီးဝၼ်ႇၼၶၢဝ်သႂ် ၽွင်ႇသႂ်ယူႇ ယူႇသဝ်းၵိၼ်ဝၢၼ်ယူႇၼၼ်ႉၼႆၵေႃႈ မၼ်းၵေႃႈမီးတီႈသူပ်းႁဝ်းၼင်ႇၵဝ်ႇ။ ပေႃးၵိၼ်ၶဝ်ႈၵႂႃႇမဵဝ်းဢၼ်တီႈမၼ်းဢမ်ႇမၢၼ်ႇမႅၼ်ႈ ၸိုဝ်ႈဢမ်ႇၸႂ်ႈ တီႈမၼ်းဢမ်ႇမႅၼ်ႈ ၵပ်းၵၢႆႇလွင်ႈထၢတ်ႈလိၼ်ၼမ်ႉလူမ်းၾႆးႁဝ်းၼၼ်ႉ မၼ်းၵေႃႈႁဵတ်းႁႂ်ႈႁဝ်းပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ၵူၺ်းၵႃႈၵမ်ႈၼမ်တႄႉ ၶွင်တီႈမၼ်းမႅၼ်ႈယေႃးၵႃႇႁဝ်းၼႆႉ ႁဝ်းဢမ်ႇၶႂ်ႈၵိၼ်ၼင်ႇၵဝ်ႇ။ မဵဝ်းမႅင်းၼႆႉ မၼ်းသမ်ႉႁွင်ႉၵိၼ်ဢၼ်မဵဝ်းမႅၼ်ႈၵွႆးၵွႆးလႄႈ ၵေႃႈ ပေႃးႁဝ်းၵိၼ်ၶဝ်ႈၵႂႃႇၼႆႉၵေႃႈ ႁဵတ်းႁႂ်ႈႁဝ်းပဵၼ်ယေႃးၵႃႇ ၵူႈၸိူဝ်ႉၵူႈလွင်ႈၵူႈမဵဝ်းၼႆႉ။ ၼႆႉ ၵွပ်ႈပိူဝ်ႈႁဝ်း ဢႃႇႁႃႇရတၢင်းသူပ်း မၼ်းပဵၼ်ၼင်ႇၼၼ်။ ၼႆႉ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ပဵၼ်ယေႃးၵႃႇ ၵူႈၸိူဝ်ႉၵူႈလွင်ႈၵူႈမဵဝ်း။ လႄႈၵေႃႈ ပေႃးဝႃႈ ဢႃႇႁႃႇရတၢင်းၵိၼ်ၼႆႉ ပေႃးသႂ်ႇၶဝ်ႈၵႂႃႇလူင်းၼႂ်းတွင်ႉ ထႅင်ႈႁႅင်းၼိူဝ်ႉ ထႅင်ႈႁႅင်းလိူတ်ႈ ၾႆးၽဝ် ယဝ်ႉၵေႃႈ ယဵဝ်ႈပႅတ်ႈ ၶီႈပႅတ်ႈၼႆႉ။ မိူဝ်ႈမၼ်းတိုၵ်ႉၶဝ်ႈၵႂႃႇၼၼ်ႉ ပေႃးဝႃႈမၼ်းဢမ်ႇၸႂ်ႈဝႃႈပဵၼ်လွင်ႈလီ မၼ်းသမ်ႉၵႂႃႇထႅင်ႈႁႅင်းၼိူဝ်ႉႁႅင်းလိူတ်ႈႁဝ်းဢွၼ်တၢင်းၵွၼ်ႇ။ ၾႆးတႄႉၵေႃႈ မၼ်းၵိုင်ႉၵၢင်ႉလီၽဝ်ပေႉလႆႈတိူဝ်ႉ။ ပေႃးဝႃႈမၼ်းၵႂႃႇလဵင်ႉၺႃးလိူတ်ႈ မၼ်းသမ်ႉပဵၼ်မဵဝ်းဢၼ်ၶွင်မၼ်းဢမ်ႇမႅၼ်ႈလိူတ်ႈလူမ်းႁဝ်းၼၼ်ႉၼႃႇ။ ပေႃးဝႃႈမၼ်းၵႂႃႇ ၵိၼ်ၶဝ်ႈၵႂႃႇၼႆႉ မၼ်းၵေႃႈၸိုမ်းယွတ်ႇၶဝ်ႈၵႂႃႇ ၼႂ်းသဵၼ်ႈၼိူဝ်ႉသဵၼ်ႈလိူတ်ႈႁဝ်းၸိူဝ်းၼႆႉ။ ၵေႃႈၼႆ ပေႃးမၼ်းၵႂႃႇၶဝ်ႈၼႂ်းသဵၼ်ႈၼိူဝ်ႉသဵၼ်ႈလိူတ်ႈႁဝ်း မၼ်းသမ်ႉပဵၼ်မဵဝ်းဢၼ်မၼ်းဢမ်ႇမႅၼ်ႈ မၼ်းဢမ်ႇထုၵ်ႇၵပ်းလိူတ်ႈလူမ်းႁဝ်းၼၼ်ႉၼႃႇ။ မဵဝ်းဢၼ်လႂ်ၵေႃႈယဝ်ႉယဝ်ႉ ပေႃးမၼ်းဢမ်ႇမႅၼ်ႈၵၼ်ၼႆ မၼ်းၵေႃႈဝၢင်ႇၵၼ်ၼၼ်ႉၼႃႇ။ ပေႃးမၼ်းဝၢင်ႇၵၼ်ယဝ်ႉၵေႃႈ ပဵၼ်ယဝ်ႉ ၵမ်းၼႆႉ ၶူပ်းၶူပ်းၶိုၼ်ႈၶိုၼ်ႈ ၸဵပ်းၼိူဝ်ႉၸဵပ်းတူဝ် တွင်ႉၵႂႃႇ ယဵဝ်ႈလၼ်ႇၸိူဝ်းၼႆႉ လိူတ်ႈသုင်လိူတ်ႈတၢမ်ႇၸိူဝ်းၼႆႉ ပဵၼ်ၶီႈသူဝ်ႇယဵဝ်ႈဝၢၼ်ၸိူဝ်းၼႆႉမႃး ပေႃႇ ၽုတ်းယဝ်ႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ မၼ်းဢမ်ႇမႅၼ်ႈလိူတ်ႈလူမ်းႁဝ်း ၵူၺ်းၵႃႈ ႁဝ်းသမ်ႉၸိူၵ်ႈၵိၼ် ႁဝ်းသမ်ႉၶႂ်ႈၵိၼ်ၼၼ်ႉ မၼ်းပဵၼ်ၼင်ႇၼၼ်ၼႃႇ။ ဢႃႇႁႃႇရတၢင်းၵိၼ်ၼႆႉ မဵဝ်းဝႃႈ ၶဝ်ႈၵႂႃႇတႄႉ မၼ်းၵိုင်ႉၵၢင်ႉတေၽဝ်မႆႈ ၵေႃႈၼႆ ပေႃးမၼ်းၵိုင်ႉၵၢင်ႉတေၽဝ်မႆႈ မၼ်းသမ်ႉၼႅတ်ႈလဵင်ႉလိူတ်ႈလဵင်ႉလူမ်း ပေႃးဢမ်ႇၸႂ်ႈ မၼ်းယူႇဢမ်ႇလႆႈလႃးလႃးၼႆ သမ်ႉၵိုင်ႉၵၢင်ႉတေထၢႆႇဢွၵ်ႇ ယဵဝ်ႈဢွၵ်ႇၵမ်းလဵဝ်ၼႆ။ ၼၼ်ႉၵေႃႈ ပေႃးဝႃႈ ၾႆးမၼ်းယင်းဢမ်ႇပႆႇတၼ်းၽဝ်တိူဝ်ႉၼႆၵေႃႈ မၼ်းၵေႃႈႁဵတ်းႁႂ်ႈႁဝ်း ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၸဵပ်းၼိူဝ်ႉၸဵပ်းတူဝ်တိၵ်းတိၵ်းၼႆၵေႃႈ ဝႃႈ ဢႃႇႁႃႇရ မၢင်ၸိူဝ်းမၢင်မဵဝ်း ပေႃးၵိၼ်ၶဝ်ႈၵႂႃႇၼႆၵေႃႈ ၼႆႉ မၼ်းၸၢင်ႈႁဵတ်းႁႂ်ႈႁဝ်း ပဵၼ်ယႃႈဝိူဝ်ႇၼင်ႇၵဝ်ႇ။ ၼႆႉ ပိူၼ်ႈႁွင်ႉဝႃႈ ဢဝ်ဢႃႇႁႃႇရၵိၼ်ၶဝ်ႈၵႂႃႇ ၵေႃႈၸၢင်ႈမေႃပဵၼ်ယႃႈဝိူဝ်ႇ။ ၵေႃႈၼႆ ႁဵတ်းၵႂႃႇႁဵတ်းမႃးၼႆႉၵေႃႈ လူဝ်ႇၵိၼ်ယႃႈ လူဝ်ႇထူဝ်းယႃႈ လူဝ်ႇသႂ်ႇယႃႈ ၵေႃႈၼႆ ဢဝ်ယႃႈပဵၼ်ဢႃႇႁႃႇရ ၶႅၼ်းႁၢႆႉပႅတ်ႈ ၵွပ်ႈပိူဝ်ႈမၼ်းၵႂႃႇၶပ်းလိုပ်ႈ ၶႃႈႁႅမ်ပႅတ်ႈ မႅင်းတီႈဢၼ်မၼ်း သေႃႉမၼ်းသႂ်ႇယူႇၼႂ်းသႆႈၼႂ်းပုမ်ႁဝ်းၼၼ်ႉ မၼ်းၵေႃႈယဵၼ်သီၵႂႃႇၸူဝ်ႈၶၢဝ်းၼႆႉ။ ၼႆႉ ႁဝ်းဝႃႈ ဢႃႇႁႃႇရတၢင်းသူပ်း ယဝ်ႉၵေႃႈ လဵင်ႉလေႃႇလူင်းၵႂႃႇ တေႃႇထိုင် ဢႃႇႁႃႇရတၢင်းတူဝ်။ ဢႃႇႁႃႇရတၢင်းတူဝ်ၼႆႉ မၼ်းတေၸႅၵ်ႇၽႄၵၼ် မဵဝ်းဢၼ်လဵင်ႉလိူတ်ႈၵေႃႈ ၵႂႃႇတၢင်းလိူတ်ႈ၊ မဵဝ်းဢၼ်လဵင်ႉၼိူဝ်ႉၵေႃႈ ၵႂႃႇတၢင်းၼိူဝ်ႉၼႆႉ၊ မဵဝ်းဢၼ်လဵင်ႉၼမ်ႉ တပ်းသႆႈပွတ်ႇ ၸိူဝ်းၼႆႉၵေႃႈ ၵႂႃႇတၢင်းတပ်းသႆႈပွတ်ႇ။ ၼႆႉၸင်ႇလီဝႃႈ လွင်ႈပၢႆးၵိၼ် လွင်ႈၼႆႉၵေႃႈ မၼ်းၵေႃႈ လမ်ႇလွင်ႈၼင်ႇၵဝ်ႇ။ လွင်ႈဝႃႈ ပၢႆးၸႂ်ႁဝ်းၼႆႉၵေႃႈ တီႈႁဝ်းႁဵတ်းယူႇၸင်းယူႇ ၵူႈၶိင်ႇၵူႈၶၢဝ်းၵူႈယၢမ်း ပၢႆးၸႂ်မၼ်းၵတ်ႉၶႅၼ်ႇ ပေႃးတၢၼ်ႇႁိုဝ်သေတႃႉၼႆၵေႃႈ ပေႃးဝႃႈ ပၢႆးၵိၼ်ပၢႆးယူႇသဝ်းႁဝ်းၼႆႉ ႁဝ်းဢမ်ႇထိင်းလႆႈ ႁဝ်းဢမ်ႇသတိလႆႈၼႆၵေႃႈ ၵွပ်ႈပိူဝ်ႈႁဝ်းယင်းတေလႆႈပိုင်ႈဢိင်မၼ်းယူႇ။ ပေႃးမၼ်းၵိုင်ႉၵၢင်ႉပဵၼ်သင်မႃး ယူႇဢမ်ႇလီၵိၼ်ဝၢၼ်မႃး ၶႂ်ႈႁဵတ်းတြႃးတၢၼ်ႇႁိုဝ် ၵွပ်ႈပိူဝ်ႈဝႃႈ ၶၼ်ႇထႃႇၼႆႉ မၼ်းႁဵတ်းလႆႈ မၼ်းယူႇလႆႈ တႃႇမၼ်းတေၼင်ႈၼႆႉ ယၢၵ်ႈတူၺ်း ႁိုင်ႁိုင်ၼၢၼ်းၼၢၼ်းၼႆႉ မၼ်းပဵၼ်လႆႈၼႆၵေႃႈ မၼ်းၵေႃႈၸင်ႇမေႃမီးမႃး။ ပေႃးပဵၼ်ၸိူင်ႉၼၼ်ၼၼ်ႉ မၼ်းၵေႃႈၸၢင်ႈပဵၼ်ၽွၼ်းလီ မၼ်းၵေႃႈသေၶိင်ႇၶၢဝ်းယၢမ်း တီႈဢၼ်ႁဝ်းၶႂ်ႈႁဵတ်းၵၢၼ်လီၵုသူဝ်ႇ တႃႇဢၼ်ႁဝ်းၶႂ်ႈႁႃလွင်ႈဝိပသ်သၼႃႇ တီႈၵတ်းယဵၼ်ၼၼ်ႉ ၼႆႉမၼ်းၵေႃႈႁဵတ်းႁႂ်ႈႁဝ်းႁၢမ်းလႆႈ။ ၵွပ်ႈပိူဝ်ႈဝႃႈ ၸႂ်ၶႂ်ႈႁဵတ်းသေတႃႉၼႆၵေႃႈ တူဝ်မၼ်း မၼ်းဢမ်ႇပၼ်ၼႆၵေႃႈ မၼ်းၵေႃႈ တေလႆႈပိုင်ႈဢိင်ၵၼ်ၼၼ်ႉၼႃႇ။ ၸင်ႇလႆႈဝႃႈ ဢႃႇႁႃႇရတၢင်းၸႂ် ဢႃႇႁႃႇရတၢင်းသူပ်း ဢႃႇႁႃႇရတၢင်းတူဝ်ၼႆႉ မၼ်းၵေႃႈပိုင်ႈဢိင်ၼိူဝ်ၵၼ်။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ၊ ဢႃႇႁႃႇရတၢင်းၸႂ်ၵေႃႈ မိူၼ်ၼင်ႇဢႃႇႁႃႇရတၢင်းၵိၼ်ၼၼ်ႉၼင်ႇၵဝ်ႇ။ ၼႆႉ ပေႃးမၼ်းၵိၼ်ၶဝ်ႈၵႂႃႇၼႆၵေႃႈ မၼ်းၵေႃႈတေႁူႉယူႇ ဢၼ်လႂ်တီႈမၼ်းမၢၼ်ႇ တီႈမၼ်းမႅၼ်ႈလိူတ်ႈလူမ်းႁဝ်း၊ ဢၼ်လႂ်တီႈမၼ်းမႅၼ်ႈၼႆၵေႃႈ ႁဝ်းၵေႃႈတေလႆႈသတိ လွင်ႈသဝ်းလွင်ႈၵိၼ်။ ၸႂ်ႁဝ်းၼၼ်ႉၵေႃႈ ႁဝ်းယင်းလႆႈသတိယူႇသေႇသေႇၼႃႇ။ ၼင်ႇႁိုဝ်လႄႈ မၼ်းတေဢမ်ႇဢွၵ်ႇၼွၵ်ႈႁူးၼွၵ်ႈတၢင်းၼၼ်ႉ၊ ၼင်ႇႁိုဝ်လႄႈ မၼ်းတေၵႂႃႇသိုဝ်ႈသိုဝ်ႈ မၼ်းတေဢမ်ႇလိုဝ်ႈသၢႆႉလိုဝ်ႈၶႂႃၼၼ်ႉ ပေႃးလႆႈၽတ်ႉမၼ်း သပ်းမၼ်း တီမၼ်း ထုပ်ႉမၼ်းယူႇသေႇသေႇၼၼ်ႉၼႃႇ။ ၸႂ်ၼၼ်ႉၵေႃႈ မိူၼ်ၼင်ႇၼၼ်ၼႃႇ၊ မိူၼ်ၼင်ႇၵူၼ်းႁေႃႈလေႃႉ ဢၼ်ဝႃႈၼၼ်ႉ၊ ၵူၼ်းႁေႃႈလေႃႉဝူဝ်းၼႆႉ ၵႂႃႇသိုဝ်ႈသိုဝ်ႈ ဢဵၼ်းဢၢၼ်းၵေႃႈ တေလႆႈမီးယူႇၼင်ႇၵဝ်ႇ။ ပေႃးၵႂႃႇယဝ်ႉၼႆ မၼ်းဢမ်ႇမီးတၢင်းယိူင်းဢၢၼ်းၼႆၵေႃႈ ၶႂ်ႈၵိုတ်းၶိင်ႇလႂ်ၵိုတ်း၊ ၶႂ်ႈလိုဝ်ႈၶိင်ႇလႂ်လိုဝ်ႈ၊ ၶႂ်ႈၵႂႃႇၶိင်ႇလႂ်ၵႂႃႇၼႆၵေႃႈ ဢမ်ႇဝႃႈလႆႈၼင်ႇၵဝ်ႇ၊ ပဵၼ်လႆႈၼင်ႇၵဝ်ႇ။ ၸိူင်ႉၼၼ်တႄႉ ႁဝ်းတေဢဵၼ်းဢၢၼ်းၵႂႃႇတီႈလႂ်ၼိုင်ႈ တီႈၼိုင်ႈတၢင်းၼႆၵေႃႈ မၼ်းၵေႃႈတေမီး ၼႂ်းသမ်ႇမႃႇဝႃႇယႃႇမ ၼႂ်းဝီႇရိယတူဝ်ၼႆႉ ၼႂ်းပေႃးထိပၵ်ႉၶိယ 37 ၼၼ်ႉ မၼ်းၵေႃႈလႆႈဝႃႈ ပႃးၼမ်လိူဝ်ပိူၼ်ႈတီႈသုတ်းၼင်ႇၵဝ်ႇ။ ၼႂ်းဝီႇရိယၼႆႉ မီးပဵၼ်ပႅတ်ႇတူဝ် ၼႂ်းပေႃးထိ 37 ၼၼ်ႉ ၼႂ်းဝႃႇယႃႇမဝီႇရိယၼၼ်ႉ ၵေႃႈတေလႆႈဝႃႈ တၢင်းယိူင်းဢၢၼ်း တၢင်းၶတ်းၸႂ် ဢထိထၢၼ်ႇ ၼႆႉၵေႃႈတေလႆႈမီးၼႆႉ။ ပေႃးမၼ်းမီးဢထိထၢၼ်ႇ တၢင်းၶတ်းၸႂ်ယဝ်ႉၸိုင်ၼႆ ၼႆႉ ဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉ ယူႇၼိူဝ်လေႃႉလီလီ ထိင်းဝူဝ်းတူဝ်သွင်တူဝ်ၼႆႉဝႆႉလီလီ ဢဝ်ၸိူၵ်ႈမတ်ႉဝႆႉ ႁဝ်းၵေႃႈဝူၼ်ႉတူၺ်းၵူၼ်းႁေႃႈလေႃႉဝူဝ်းၼၼ်ႉ ဢဝ်မိုဝ်းယၢပ်ႇဝႆႉ ဢဝ်ၸိူၵ်ႈယၢပ်ႇဝႆႉတီႈမိုဝ်းလီလီ။ မၢင်ပွၵ်ႈ ပေႃးဢၼ်ၵူၼ်းမၼ်းၸိူၵ်ႈၽၢႆႇသၢႆႉၵေႃႈလီ ၸိူၵ်ႈၽၢႆႇၶႂႃၵေႃႈလီၵေႃႈ ႁဝ်းဝႃႈ ဢဝ်မၢတ်ႈဝႆႉၵမ်ႈၼမ်တႄႉၵေႃႈ ပိူၼ်ႈၸႂ်ႉၽၢႆႇၶႂႃၼႆႉၵေႃႈ ၸိူၵ်ႈၼၼ်ႉၵေႃႈ ဢဝ်ၽုတ်းဝႆႉတီႈမိုဝ်း ယဝ်ႉၵေႃႈ မတ်ႉဝႆႉတီႈႁူဝ် ဢၼ်တီႈၼႂ်းသွင်ၼႃႈၼၼ်ႉ တီႈမၼ်းမီးတေႃဢွၼ်ႇဝႆႉ မတ်ႉဝႆႉ ယဝ်ႉၵေႃႈ ယၵ်ႉၶွၼ်ႉဝႆႉ ထိင်းဝႆႉ ၵႂႃႇတၢင်းၼႃႈ တူၺ်းတၢင်းၼႃႈသဵၼ်ႈတၢင်း။ မိူဝ်ႈႁဝ်းတေဢွၵ်ႇသဵၼ်ႈတၢင်းသၢႆတၢင်းၼၼ်ႉၼႆၵေႃႈ ႁႂ်ႈမၼ်းၵိၼ်ၼမ်ႉ ႁႂ်ႈမၼ်းၵိၼ်ယိူဝ်ႈၵိၼ်ယႃႈ။ ပေႃးမွၵ်ႈၶႃႈၼႆႉတႄႉ မၼ်းတေႁွတ်ႈယူႇ။ ပၼ်မၼ်းၵိၼ်မွၵ်ႈၶႃႈၼႆႉတႄႉ မၢင်ၽဝ်ႇမၢင်ပွၵ်ႈ မၼ်းၵေႃႈ ၵူၼ်းလဵင်ႉဝူဝ်းၼႆႉ မၼ်းၵေႃႈႁူႉၼႃႇ လွင်ႈဝူဝ်း ၵိၼ်မွၵ်ႈၵႃႈႁိုဝ် ယူႇမွၵ်ႈၵႃႈႁိုဝ်လႄႈ မၼ်းတေၵႂႃႇလႆႈမွၵ်ႈၵႃႈႁိုဝ်ၼႆႉ။ ၼႆႉႁဝ်းၵေႃႈႁူႉလွင်ႈမၼ်းယဝ်ႉၼႆၵေႃႈ ႁဝ်းၵေႃႈထိင်းမၼ်းၼၼ်ႉၼႃႇ။ မဵဝ်းဝႃႈ ဝူဝ်းဝႃႈတႄႉ ပေႃးႁၼ်ၼမ်ႉၵေႃႈၶႂ်ႈၵိုတ်း ႁၼ်ယိူဝ်ႈႁၼ်ယႃႈၵေႃႈၶႂ်ႈၵိုတ်း ပေႃးႁၼ်ၵေႃႉႁၼ်ၵူႈ ၶႂ်ႈၵႂႃႇၵႆဢဝ်။ ၼႆႉၵေႃႈ တေလႆႈထိင်းယူႇတိၵ်းတိၵ်းၵၼ်ၼႃႇ။ ပေႃးမၼ်းတေၵိုတ်းၵေႃႈ လူဝ်ႇတိုတ်ႉပၼ် လူဝ်ႇၽၢတ်ႇပၼ် ပေႃးမၼ်းထွမ်ႇၵေႃႈ ပေႃးတေငႃႈတႄႉ ၶႂ်ႈယၢပ်ႇဢေႃႈ၊ မၼ်းပေႃးၶႂ်ႈထွမ်ႇ တေလႆႈၽၢတ်ႇဢဝ်တိၵ်းတိၵ်းၵၼ်ၼႃႇ။ မၼ်းၸင်ႇတေၵႂႃႇသိုဝ်ႈသိုဝ်ႈလႆႈ။ တေႃႇၼင်ႇ သဵၼ်ႈတၢင်းသၢႆတၢင်းသိုဝ်ႈသႅတ်ႉၼႆႉၵေႃႈ မၼ်းယင်းၶႂ်ႈဝိတ်းသၢႆႉဝိတ်းၶႂႃ တိၵ်းတိၵ်းၼင်ႇၵဝ်ႇ။ မၼ်းၵေႃႈဢမ်ႇၶႂ်ႈၵႂႃႇသိုဝ်ႈသိုဝ်ႈၼင်ႇၵဝ်ႇ။ ပေႃးဝႃႈ ၺႃးတၢင်းၵူတ်ႉတၢင်းၵူၺ်ႉၶၼ်ႁၢႆႉ ၺႃးတၢင်းၵူတ်ႉတၢင်းၵူၺ်ႉၵေႃႈ ၶႅၼ်းၶႂ်ႈတိုဝ်ႉဝႆႉဢိတ်းၼင်ႇၵဝ်ႇ။ ပေႃးတေလဵဝ်ႉသၢႆႉလဵဝ်ႉၶႂႃမၼ်း တေလႆႈထိင်းတႄႉတႄႉ ပွႆႇႁႂ်ႈမၼ်းၵႂႃႇၵွႆးတႄႉ မၼ်းၵႂႃႇသေ ၵေႃႈတေလႆႈထိင်း။ ပေႃးတေၵႂႃႇတၢင်းသၢႆႉၵေႃႈ ဢဝ်သၢႆၸိူၵ်ႈတိုတ်ႉမႃးတၢင်းသၢႆႉ ၶွၼ်ႉၽၢတ်ႇၸွမ်းႁႂ်ႈထႅင်ႈဢေႃႈၵွၼ်ႇ။ ပေႃးတေၵႂႃႇတၢင်းၶႂႃ တိုတ်ႉမႃးတၢင်းၶႂႃ ၶွၼ်ႉၽၢတ်ႇၸွမ်းႁႂ်ႈၵွၼ်ႇ မၼ်းၸင်ႇတေမိူဝ်း မၼ်းၸင်ႇတေၵႂႃႇလႆႈ။ မၼ်းၵေႃႈ တေႃႇၼင်ႇၼၼ်ၼင်ႇၵဝ်ႇ။ ၵူၼ်းႁဝ်းၼၼ်ႉၵေႃႈ မၢင်ပွၵ်ႈ ႁဝ်းမီးတၢင်းယိူင်းဢၢၼ်းဝႆႉတၢင်းၼႃႈၼႆၵေႃႈ မိူဝ်ႈထိုင်ၶိင်ႇၶၢဝ်းယၢမ်း မၼ်းတေထိုင်သဵၼ်ႈတၢင်းသၢႆတၢင်း တေၵူၺ်ႉသၢႆႉၵူၺ်ႉၶႂႃယဝ်ႉၼႆ ၵႂႃႇသိုဝ်ႈသိုဝ်ႈယဝ်ႉၼႆ တၢင်းသိုဝ်ႈသိုဝ်ႈၼႆႉ မၼ်းၶႂ်ႈၵႂႃႇ မၼ်းၶႂ်ႈၵႂႃႇတၢင်းၵူတ်ႉတၢင်းၵူၺ်ႉယူႇတိၵ်းတိၵ်း။ မၼ်းၵေႃႈမိူၼ်ၼင်ႇၼၼ်ၼႃႇ။ ပေႃးမႃးထိုင်တီႈၼႂ်း ႁွင်ႉဝႃႈ သၢမ်သဵၼ်ႈတၢင်းယဝ်ႉၼႆ ၶႂ်ႈလဵဝ်ႉသၢႆႉလဵဝ်ႉၶႂႃ ၼိပ်ႉပၢၼ်ႇၼႆႉ မၼ်းသမ်ႉၵႂႃႇသိုဝ်ႈသိုဝ်ႈၼၼ်ႉၼႃႇ။ ပိုင်ႈဢိင်လိူဝ်သေတုၵ်ႉၶ တေႃႇထိုင်တုၵ်ႉၶပေႃးသုတ်း တေႃႇထိုင်ၸဵပ်းပေႃးသုတ်း တေႃႇထိုင်ဢႃႇသဝပေႃးသုတ်းၼၼ်ႉၵေႃႈ တုၵ်ႉၶၼၼ်ႉႁၼ် တေလႆႈႁၼ်ယူႇတိၵ်းတိၵ်းၼၼ်ႉၼႃႇ တေလႆႈထူပ်းလႆႈၺႃးယူႇတိၵ်းတိၵ်း။ ဢၼ်ၶႂ်ႈႁၼ် ၶႂ်ႈယိၼ်း ၶႂ်ႈၼူမ် ၶႂ်ႈၵိၼ် ၶႂ်ႈတိူဝ်ႉ ဢၼ်တေဢမ်ႇယၢမ်ႈႁူႉယၢမ်ႈႁၼ်ၼႆႉပွၵ်ႈ ဢမ်ႇယၢမ်ႈၸုၼ်ႉၼၼ်ႉၵေႃႈ တေလႆႈၸုၼ်ႉယူႇၼႆႉ ၼႆႉပွင်ႇဝႃႈ တုၵ်ႉၶၼႆႉ တေလႆႈႁၼ် တေႃႇထိုင်တုၵ်ႉၶမၼ်းပေႃးသုတ်းၵႂႃႇႁင်းမၼ်း တေႃႇထိုင်ၸဵပ်းၼၼ်ႉပေႃးသုတ်းၵႂႃႇႁင်းမၼ်း ၼၼ်ႉပွင်ႇဝႃႈ သဵၼ်ႈတၢင်းသၢႆတၢင်းသိုဝ်ႈသိုဝ်ႈ ဢမ်ႇလဵဝ်ႉသၢႆႉ ဢမ်ႇလဵဝ်ႉၶႂႃ။ မၢင်ၽဝ်ႇမၢင်ပွၵ်ႈ မၼ်းႁဵတ်းယူႇသေတႃႉၼႆႉ မၼ်းသမ်ႉၸၢင်ႈၵႂႃႇလဵဝ်ႉသၢႆႉလဵဝ်ႉၶႂႃ ၵႂႃႇၸွမ်းသုၶဝေႇတၼႃႇလႄႈသင် ၵႂႃႇၸွမ်းဢုပဵၵ်ႉၶႃႇလႄႈသင်ၼႆႉ မၼ်းလဵဝ်ႉသၢႆႉလဵဝ်ႉၶႂႃၼၼ်ႉ။ ဢၼ်ၼႆႉ ပေႃးမၼ်းႁၼ်ၵေႃႉႁၼ်ၵူႈ ႁႂ်ႈၸွမ်းၵႂႃႇၸွမ်းၵေႃႉၸွမ်းၵူႈမၼ်းထႅင်ႈ မၼ်းၵေႃႈၸၢင်ႈမေႃမီးမေႃပဵၼ် ၼႆႉ ၵေႃႈၼႆ ပေႃးမၼ်းၵႂႃႇသိုဝ်ႈသိုဝ်ႈယဝ်ႉၼႆ တၢင်းယိူင်းဢၢၼ်း တီႈလႆႈယိူင်းဢၢၼ်းဝႆႉယဝ်ႉၼၼ်ႉၵေႃႈ မၼ်းၵေႃႈႁွတ်ႈၸွတ်ႇထိုင်ယဝ်ႉ။ ထိုင်တီႈတၢင်းၼႂ်းမၼ်းၵေႃႈ ယင်းထိုင်ၼႃႈၽၵ်းတူမၼ်းယူႇ။ မိူဝ်ႈလႂ်တေႁတ်းၶဝ်ႈၵႂႃႇထႅင်ႈၼႆ ဢၼ်ၼၼ်ႉၵေႃႈ သမ်ႉပဵၼ်ထႅင်ႈလွင်ႈၼိုင်ႈ။ မၼ်းၵေႃႈမိူၼ်ၼင်ႇ ၼႂ်းၶၢဝ်းတၢင်းတီႈႁဝ်းယၢင်ႈတၢင်းပႆတၢင်း မိူၼ်ၼင်ႇႁဝ်းႁေႃႈလူႉႁေႃႈလေႃႉယူႇၼၼ်ႉၼႃႇ။ ပေႃးထိုင်ၶိင်ႇၶၢဝ်းယၢမ်းမၼ်းမႃးၼႆၵေႃႈ တေလႆႈဝၢင်းဝႆႉၼင်ႇၵဝ်ႇ။ လေႃႉလႄႈဝူဝ်းႁဝ်းၼၼ်ႉ မီးတူဝ်ႁဝ်းၵေႃႈ တေၶဝ်ႈၵႂႃႇ။ မၼ်းၵေႃႈမိူၼ်ၼင်ႇၼၼ် မၼ်းပဵၼ်ၶိူင်ႈၸႂ်ႉတိုဝ်းၵမ် ပုၼ်ႈတႃႇ ပဵၼ်တီႈဢၼ်ႁႂ်ႈႁဝ်းလိုဝ်ႈသဝ်းလႄႈ ႁႂ်ႈႁဝ်းၼင်ႈၶီႇၼိူဝ်မၼ်းလႆႈ။ ၵေႃႈၼႂ်းသၢမ်ပိူင် ဝူဝ်းဢေႃႈ လေႃႉဢေႃႈ မၢၵ်ႇလေႃႉမၼ်းၼႆႉ ၼႆႉ သၢမ်ဢၼ်ၼႆႉ ၵေႃႈမၼ်းပဵၼ်ၶိူင်ႈ တႃႇတေဢွၼ်ႁဝ်းၵႂႃႇ ၼႂ်းၶၼ်ႇထႃႇႁႃႈပိူင်ႁဝ်းၼႆႉ ၼႂ်းရုပ်ႈၶၼ်ႇထႃႇ ၵေႃႈတေလႆႈဝႃႈမိူၼ်ၼင်ႇ တူဝ်လေႃႉ ၼႂ်းတူဝ်ႁဝ်းၼၼ်ႉ။ ဝိၺ်ႇၺၢၼ်ႇၼၼ်ႉၵေႃႈ မိူၼ်ၼင်ႇၵူၼ်းႁေႃႈလေႃႉ၊ ဝေႇတၼႃႇၼၼ်ႉၼႆႉၵေႃႈ မိူၼ်ၼင်ႇဝူဝ်းၼႆႉ၊ မိူၼ်ၼင်ႇဝူဝ်းတီႈယၢင်ႈၵႂႃႇလႄႈသင်၊ မိူၼ်ၼင်ႇမၢၵ်ႇလေႃႉမၼ်းလႄႈသင်။ ပိင်ႇၺႃႇၼၼ်ႉၵေႃႈ မိူၼ်ၼင်ႇ ၵူၼ်းတူၺ်းတၢင်းထိင်းၸိူၵ်ႈဝႆႉ၊ ပိင်ႇၺႃႇသမႃႇတိတ်ႉထိ ထိင်းၸိူၵ်ႈ၊ ပိင်ႇၺႃႇသမႃႇသင်ႇၵပ်ႉပ ဢဝ်ၶွၼ်ႉယၢပ်ႉဝႆႉ။ ၼႆႉ မၼ်းၵေႃႈမိူၼ်ၼင်ႇၼၼ် တေလႆႈထိင်း တေလႆႈယၢပ်ႇ တေလႆႈတူၺ်းသဵၼ်ႈတၢင်းသၢႆတၢင်း တၢင်းလႂ်ၵူၺ်ႉသၢႆႉ တၢင်းလႂ်ၵူၺ်ႉၶႂႃ တၢင်းလႂ်လူဝ်ႇၵႂႃႇသိုဝ်ႈသိုဝ်ႈ မိူဝ်ႈၶၢဝ်းယၢမ်းမၼ်းတိုၵ်ႉၵႂႃႇၼၼ်ႉ တၢင်းလႂ်မၼ်းပဵၼ်ဢုၵ်ႉပဵၼ်လူင်ၼႆႉ ပေႃးႁဝ်းဝႃႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉၼႆၵေႃႈ ၵႃႈပၢၼ်ၵူႈမိူဝ်ႈပွၵ်ႈတႄႉ ႁဝ်းဝႃႈ ဝူဝ်းၼႆႉ ဝူဝ်းၼႆႉ မႃႉၼႆႉသင် ပိူၼ်ႈၵေႃႈဢဝ်ၼၼ်ႉပဵၼ်တူဝ်တႅၵ်ႈ တေလႆႈဝႆႉမိူၼ်ၼင်ႇ လေႃႉဝူဝ်း တေလႆႈဝႆႉမိူၼ်ၼင်ႇ လေႃႉမႃႉ တေလႆႈဝႆႉမိူၼ်ၼင်ႇ ၵူၼ်းၶီႇၸၢင်ႉ ယၢင်ႇၵေႃႈယဝ်ႉ ယႃႇဝႃႈၵႂႃႇ။ ပေႃးဝႃႈ ၵႃႈပၢၼ်ၽွင်းယၢမ်းလဵဝ်တႄႉ ႁဝ်းဝႃႈ ဝႆႉမိူၼ်ၼင်ႇ ၵူၼ်းႁေႃႈၵႃးႁေႃႈလူတ်ႉၼၼ်ႉၼႃႇ။ တူဝ်ႁဝ်းၵေႃႈ မိူၼ်ၼင်ႇၵႃးၼၼ်ႉ မိူၼ်ႁဝ်းတေၵႂႃႇၶၢဝ်းတၢင်းၵေႃႈ ႁဝ်းၵေႃႈတူၺ်းလီလီ ၸႅတ်ႈတူၺ်းလီလီယဝ်ႉ မၼ်းလူႉလႅဝ်ပင်းတီႈလႂ် ၵေႃႈႁဝ်းဢမ်ႇလူဝ်ႇမႆႈၸႂ်ဢႃႈ။ တူဝ်ႁဝ်းၼၼ်ႉၼႆႉ ၸႂ်ႁဝ်းၼၼ်ႉၵေႃႈ မိူၼ်ၼင်ႇ တူဝ်ႁဝ်းမိူၼ်ၼင်ႇၵႃးၼႆႉ ၸႂ်ႁဝ်းၼႆႉ မိူၼ်ၼင်ႇၵူၼ်းႁေႃႈမၼ်း။ ဝေႇတၼႃႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉ မိူၼ်ၼင်ႇၼမ်ႉမၼ်းၼႆႉ ပေႃးၼမ်ႉမၼ်းလီၵေႃႈ ၸဵဝ်းထိုင် ပေႃးၸဵပ်းဢမ်ႇၶႂ်ႈလႆႈ ၶၢၼ်ၸႂ် ၸဵပ်းဢမ်ႇၶႂ်ႈလႆႈ မႆႈဢမ်ႇၶႂ်ႈလႆႈ သႅပ်ႇဢမ်ႇၶႂ်ႈလႆႈၵေႃႈ မိူၼ်ၼင်ႇၵႃးတီႈမၼ်းဢမ်ႇမီးၼမ်ႉမၼ်း မၼ်းဢမ်ႇၵႂႃႇလႆႈၼင်ႇၵဝ်ႇ။ ၸႂ်ႁဝ်းၼၼ်ႉၵေႃႈ မိူၼ်ၼင်ႇၵူၼ်းႁေႃႈ ၵူၼ်းႁေႃႈယဝ်ႉ ဢမ်ႇပႆႇယဝ်ႉ မၼ်းတေလႆႈမီးယၢၼ် တေလႆႈမီးဢၼ်ၵူၼ်းထိင်းၸွမ်း။ ထုၵ်ႇတီႈၵႂႃႇၵေႃႈလူဝ်ႇၵႂႃႇ ထုၵ်ႇတီႈၵိုတ်းၵေႃႈလူဝ်ႇၵိုတ်းၼႆႉ မိူၼ်ၼင်ႇၵူၼ်းႁေႃႈၵႃးၼၼ်ႉ ထိမ်းပလဵၵ်ႈမၼ်း ယဝ်ႉၵေႃႈ ယဵပ်ႇလီပႃႇမၼ်းၼႆသင် တူၺ်းသဵၼ်ႈတႃႈသၢႆတၢင်းၼႆသင် ၶႃၵေႃႈလူဝ်ႇထိင်း တႃၵေႃႈလူဝ်ႇတူၺ်းတၢင်းၼႃႈ။ ၵေႃႈၼႆ ပေႃးၵုမ်ႇၵႂႃႇ ဝိတ်ႉသၢႆႉဝိတ်ႉၶႂႃ မႆႈၸႂ်မၢၵ်ႇလေႃႉမၼ်းဝႃႈ မႆႈၸႂ်တၢင်းၼိူဝ်တၢင်းတႂ်ႈမၼ်းဝႃႈ ၸိူင်ႉၼႆ တိၵ်းတိၵ်း မၼ်းၵေႃႈပၵ်းၶိတ်းယူႇၼင်ႇၵဝ်ႇ တၢင်းၼႃႈ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇဢႃႈ။ တီႈဢၼ်ႁဝ်းဝႃႈမၼ်း ၵပ်းၵၢႆႇလူၺ်ႈ ဢႃႇႁႃႇရတၢင်းၸႂ် ဢႃႇႁႃႇရတၢင်းသူပ်း ဢႃႇႁႃႇရတၢင်းတူဝ် မၼ်းၵေႃႈပိုင်ႈဢိင်ၼိူဝ်ၵၼ် တင်းမူတ်းတင်းပိုၵ်းတင်းသဵင်ႈၼင်ႇၵဝ်ႇ။ မဵဝ်းဝႃႈၵိၼ်ၶွင်ၶဝ်ႈ ဢီႈသင်ၶဝ်ႈၵႂႃႇ တီႈမၼ်းထုၵ်ႇလိူတ်ႈၼိူဝ်ႉလူမ်းႁဝ်းၼႆႉၵေႃႈ မၼ်းၵေႃႈၸၢင်ႈႁဵတ်းႁႂ်ႈႁဝ်းပဵၼ်ယေႃးၵႃႇ ၸၢင်ႈႁဵတ်းႁႂ်ႈႁဝ်းပဵၼ်ၵဝ်ႇသဝ်ႈဝဝ်းမွင် ၸၢင်ႈႁဵတ်းႁႂ်ႈဢႃႇယုဢသၢၵ်ႈသၢႆၸႂ်ႁဝ်းပွတ်း။ မၼ်းၵေႃႈမိူၼ်ၼင်ႇပဵၼ်ယႃႈဝိူဝ်ႇ ပေႃးဝႃႈမၼ်းၸႂ်ႈမဵဝ်းတီႈထုၵ်ႇမၢၼ်ႇမႅၼ်ႈ ၸႂ်ႁဝ်းၼၼ်ႉၵေႃႈၼင်ႇၼၼ်ၼင်ႇၵဝ်ႇ။ ပေႃးယၢင်ႇဢဝ်သႂ်ႇၶဝ်ႈၵႂႃႇ ဢဝ်ယွမ်ႉၶဝ်ႈၵႂႃႇ မိူၼ်ၼင်ႇၽႃႈၶၢဝ်ၼၼ်ႉၼႃႇ ယွမ်ႉမူတ်းတိၵ်းတိၵ်းၵေႃႈ မၼ်းၵေႃႈႁဵတ်းႁႂ်ႈၵဝ်ႇသဝ်ႈဝဝ်းမွင် ႁဵတ်းႁႂ်ႈမၼ်းပဵၼ်လၢႆသီလၢႆၸိူဝ်ႉလၢႆလွင်ႈဝႆႉၼႆ။ ၸင်ႇလႆႈဝႃႈ တီႈမႂ်းႁဵတ်းယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်ဢႃႇႁႃႇရတၢင်းၸႂ်။ ပေႃးႁဝ်းႁဵတ်းမၢၼ်ႇမႅၼ်ႈ ၵိၼ်မၢၼ်ႇမႅၼ်ႈ လဵင်ႉမၼ်းယူႇသေႇသေႇ ၼႆၵေႃႈ မၼ်းတေဢွၼ်ႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ တေႃႇထိုင်မၼ်းတေဢမ်ႇမီးဢၼ်မႃးယႃႉ ဢမ်ႇမီးဝူင်ႈမိင်းမႅင်း တႃႇတေမႃးယႃႉ မႃးၵိၼ် မႃးၼိပ်ႉၸၢၵ်ႈ ၼႂ်းမၢၵ်ႇႁူဝ်ၸႂ်ႁဝ်းၼၼ်ႉ မၼ်းဢမ်ႇမီးဢၼ်လႂ် တႃႇတေမႃးတုမ်ႉတိူဝ်ႉ မိူၼ်ၼင်ႇၽႃႈတီႈမၼ်းၶၢဝ်ဝႆႉၼႆႉ ဢမ်ႇမီးၽုၼ်ႇဢၼ်လႂ် တေမႃးၵေႃႉမႃးၸပ်းဝႆႉ။ ၵေႃႈ မိူၼ်ၼင်ႇႁဝ်းဝႃႈမႃးၼၼ်ႉၼႃႇ ၽိုၵ်းဢဝ်ပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးလႄႈသင် ယႃႇပေမၼ်းမီးတူဝ် ယႃႇပေမၼ်းမီးၸႂ် ယႃႇပေမၼ်းမီးၸဵပ်း ၶၼ်ႇထႃႇႁႃႈပိူင်ၼႆႉ ယႃႇပေမၼ်းၽုတ်းပေႃႇတီႈလႂ် ၽုတ်းပေႃႇတီႈလႂ်ၵေႃႈ ႁႂ်ႈႁဝ်းသၢင်ႈလၢင်းတီႈၼၼ်ႈၵမ်းလဵဝ် ယႃႇပေမၼ်းဝႆႉၶွင်ႉၶမ်ႁိုင် မိူၼ်ၼင်ႇၶွင်တီႈဢၼ်မၼ်းလီ တီႈမၼ်းပဵၼ်ယဵဝ်ႈယႃယိူၵ်ႈယၢၵ်ႈ တီႈမၼ်းဝူၺ်ႇမၼ်းႁၢင်ႈမၼ်းၸႃႉၼၼ်ႉ မီးတီႈလႂ်ၸွၵ်းလႂ်ၸေႈလႂ်ၵေႃႈ ႁဝ်းတေလႆႈပတ်းပတ်းၽဵဝ်ႈၽဵဝ်ႈ ပွတ်းပွတ်းသုၵ်ႈသုၵ်ႈသီသီ တေႃႇထိုင်မၼ်းပေႃးမီးတီႈႁိတီႈၼႆႈၼၼ်ႉ ၼႆႉၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ ၸႂ်ႁဝ်းၼၼ်ႉၵေႃႈ ပွတ်းသုၵ်ႈသီ တၢင်းႁၼ် တၢင်းထၢင်ႇႁဝ်းၼၼ်ႉ ယႃႇပေႁၼ် လွင်ႈတၢင်းၽိတ်း ႁွင်ႉဝႃႈ တိတ်ႉထိၵိူတ်ႇ ပေႃးတိတ်ႉထိၵိူတ်ႇယဝ်ႉၵေႃႈ မိတ်ႉသႃႇတိတ်ႉထိလႄႈ သမ်ႇမႃႇတိတ်ႉထိၼႆႉ မၼ်းၵေႃႈၽုတ်းပေႃႇမႃးၼႆႉ။ ပေႃးႁၼ်ၽိတ်းၼႆၵေႃႈ ပဵၼ်မိတ်ႉသႃႇတိတ်ႉထိ၊ ပေႃးႁၼ်မၢၼ်ႇမႅၼ်ႈၼႆၵေႃႈ ပဵၼ်သမ်ႇမႃႇတိတ်ႉထိၼႆႉ။ ၵၢၼ်ဢၼ်ပဵၼ်သမ်ႇမႃႇတိတ်ႉထိၼႆႉ မၼ်းသမ်ႉပွႆႇဝၢင်းၵူႈၸိူဝ်ႉၵူႈလွင်ႈ။ မိတ်ႉသႃႇတိတ်ႉထိၼႆႉ မၼ်းသမ်ႉယိုတ်းမၵ်းမၼ်ႈ ဝႃႈမၼ်းပဵၼ်ၶွင်မၼ်း ဢုပ်ႉပိူင်ႇလႆႈ ၽွင်းငမ်းလႆႈသဵင်ႈသဵင်ႈ ၵူႈၸိူဝ်ႉၵူႈလွင်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်လႂ်တီႈဢၼ်ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ႁႂ်ႈမၼ်းမီးၼႆႉ ၼႆႉႁွင်ႉဝႃႈ မိတ်ႉသႃႇ တၢင်းႁၼ်ၽိတ်း။ သမ်ႇမႃႇတိတ်ႉထိသမ်ႉ ယုမ်ႇယမ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ်တီႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼၼ်ႉ ႁဝ်းဢမ်ႇႁၢမ်ႈၶိင်ႇႁၢမ်ႈၶၢဝ်းႁၢမ်ႈယၢမ်းၼႆ မၼ်းၵေႃႈ လႅၵ်ႈလၢႆႈၶၢႆႉယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းၵူႈယၢမ်း။ ၸႂ်ႁဝ်းၼၼ်ႉၵေႃႈ ယင်းလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၵူႈၶၢဝ်းၵူႈယၢမ်း။ ပေႃးဢဝ်တႃၼိူဝ်ႉတူၺ်းၼႂ်းတူဝ်ႁဝ်းၼၼ်ႉၼႆၵေႃႈ မီးၵၢၼ်လႅၵ်ႈလၢႆႈၶၢႆႉယူႇ ၵိူင်းယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းၵူႈယၢမ်း။ ၸႂ်ႁဝ်းၼၼ်ႉၵေႃႈ ၵိူင်းယူႇတိၵ်းတိၵ်း။ ဝေႇတၼႃႇၼၼ်ႉၵေႃႈ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈ ၶူဝ်ယုမ်ႉၶူဝ် မၢင်ပွၵ်ႈၵေႃႈ ၼႃႈဝီႇၼႃႈႁဵဝ်ႇ ၼမ်ႉတႃတူၵ်း ၼမ်ႉတႃလႆ ဢၼ်ႁႆႈႁႆႈႁွင်ႉႁွင်ႉ ယုမ်ႉယုမ်ႉၶူဝ်ၶူဝ်ၼႆႉ ၼႆႉၵေႃႈ မၼ်းၵေႃႈပဵၼ်ယူႇၸိူင်ႉၼၼ်။ ႁဝ်းၵေႃႈယင်းဢမ်ႇၸၢင်ႈထိင်း ဢမ်ႇၸၢင်ႈဢုပ်ႉပိူင်ႇၽွင်းငမ်းမၼ်းလႆႈ ၵွပ်ႈပိူဝ်ႈဝႃႈ မၼ်းၶႂ်ႈပဵၼ်သင်ၵေႃႈ တၢမ်းသၽႃႇဝပိူင်ပဵၼ်တီႈမၼ်းပဵၼ်ယူႇ ၵွပ်ႈပိူဝ်ႈဝႃႈ မၼ်းပဵၼ်သဵတ်ႈၸႃႇ မၼ်းပဵၼ်တီႈဢၼ်မၢၼ်ႇမႅၼ်ႈ။ ၵူၺ်းၵႃႈ ပေႃးႁဝ်းၵႂႃႇပၼ်ႁႅင်းၼႆၵေႃႈ ပၼ်ႁႅင်းမၼ်းထႅင်ႈၼႆၵေႃႈ ၶွင်ထမ်ႇမတႃႇၼႆႉ မၼ်းၵေႃႈတိုၼ်းပဵၼ်ၶွင်မၼ်းယူႇယဝ်ႉၼႃႇ။ ၵမ်းၼႆႉ ပေႃးႁဝ်းၵႂႃႇပၼ်ႁႅင်းထႅင်ႈၼႆသင် ၵႂႃႇယိုတ်းမၵ်းမၼ်ႈၼႆဝႃႈ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႆသင်ၼႆၵေႃႈ မၼ်းၵေႃႈၶိုၼ်းႁႅင်းၶိုၼ်ႈ ၼႃၶိုၼ်ႈ ယႂ်ႇၶိုၼ်ႈ မၼ်းၵေႃႈႁူမ်ႇႁပ်ႉတပ်ႉဝႆႉဢၼတ်ႉတ။ ဢတ်ႉတၵေႃႈၼမ်ၶိုၼ်ႈ။ ပေႃးဢတ်ႉတၼမ်ၶိုၼ်ႈၵေႃႈ ဢၼတ်ႉတၵေႃႈလဵၵ်ႉၵႂႃႇ။ ယူႇယူႇၵေႃႈ ဢၼတ်ႉတၼႆႉ ႁၢႆၶဝ်ႈႁူးၵႂႃႇဝႃႈ တႃႇတေသွၵ်ႈၶိုၼ်းႁႃၼႆႉ ဢမ်ႇငၢႆႈငၢႆႈ။ ၵေႃႈၼႆ ပေႃးဢၼတ်ႉတၼမ်ဢႃႉ ပေႃးမၼ်းယိုၼ်းယူႇ ဢၼတ်ႉတၼမ်ၼမ်ၼမ်ၶိုၼ်ႈယဝ်ႉၵေႃႈ ဢတ်ႉတၼႆႉ မၼ်းတေၵွႆပႅတ်ႈ မၼ်းၵေႃႈတေဢမ်ႇယူႇလႆႈ။ ဢၼ်လႂ်ၼမ်ၵေႃႈ ပေႉဢၼ်ၼၼ်ႉပႅတ်ႈ၊ ဢၼ်လႂ်ၵေႇၵေႃႈ ၼၼ်ႉၵၢင်ႉၵႂႃႇ။ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ တင်ႈတႄႇငဝ်ႈတေႃႇထိုင်ပၢႆ ၼႆႉၵေႃႈ ပေႃးႁဝ်းဝူၼ်ႉႁႂ်ႈမၼ်းသၢင်ႇထုၵ်ႇမၢၼ်ႇမႅၼ်ႈ ပေႃးဝႃႈမၼ်းပဵၼ်တူဝ်ပရမတ်ႉထၼႆႉ ပဵၼ်တူဝ်ပရမတ်ႉ ပဵၼ်သဵတ်ႈၸႃႇ တီႈဢၼ်မၼ်းမၢၼ်ႇမႅၼ်ႈ တီႈဢၼ်ပိူင်တႄႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈ တီႈဢၼ်ႁဝ်းတေဢမ်ႇထၢင်ႇဢဝ် ဝူၼ်ႉဢဝ် ႁင်းၵူၺ်း ဢမ်ႇၸႂ်ႈၼႆႉ ႁၼ်သၽေႃးတီႈဢၼ်မၼ်းပိူင်တႄႉ ၽုတ်းပေႃႇၵိူတ်ႇၶိုၼ်ႈမႃး။ ဢၼ်ဝႃႈတူဝ်ႁဝ်းဢမ်ႇၸႂ်ႈၼႆ သမ်ႉယၵ်ႉတူၺ်းလီလီဝႃႈ ႁူဝ်ႁဝ်းဢၼ်ဝႃႈသမ်ႉမီးတီႈလႂ် ယၵ်ႉတူၺ်းၶဝ်ႈၵႂႃႇလီလီ မၼ်းမီးႁူဝ်တီႈလႂ်။ တူဝ်ႁဝ်းၼၼ်ႉလူး ၶႃႁဝ်းၼၼ်ႉလူး မိုဝ်းႁဝ်းၼၼ်ႉလူး မၼ်းမီးတီႈလႂ်ၼႆ ပေႃးယၵ်ႉၶဝ်ႈၵႂႃႇလီလီၵေႃႈ မၼ်းမီးတီႈလႂ်။ ပေႃးတူၺ်းၶဝ်ႈၵႂႃႇၸမ်ၸမ်ဝႃႈ မီးၶူၼ်ၼႆ မီးၼင်ၼႆ ပေႃးဢဝ်မၢၼ်ႇသွင်ႇၶႅၼ်းႁၢႆႉဢႃႉ ဢမ်ႇႁၼ်ယင်ဢႃႉ။ လိူဝ်သေပေႃးဝႃႈလူႉၵႂႃႇၼႆၵေႃႈ ႁဝ်းမႃးထတ်းသၢင်တူၺ်းလီ လိူဝ်သေၵလုၵ်ႈၵႃႈႁဝ်းဝႃႈ ပေႃးပိူၼ်ႈၽဝ်ၵေႃႈ မၼ်းၵေႃႈပဵၼ်တဝ်ႈၵႂႃႇမူတ်းယဝ်ႉ။ ပေႃးၾႆးလုၵ်ႉပႅတ်ႈ ၽဝ်ပႅတ်ႈယဝ်ႉၵေႃႈ မၼ်းဢမ်ႇမီးတီႈလႂ် တီႈဝႃႈမၼ်းပဵၼ်ၶွင်ႁဝ်းတႄႉ။ ႁဝ်းမႃးပိုင်ႈဢိင်ၸူဝ်ႈၶၢဝ်း ၸူဝ်ႈၵႅပ်ႉဢွၼ်ႇၶမ်းလဵဝ် ပဵၼ်ၼင်ႇႁိူၼ်း တီႈဢၼ်ႁဝ်းထုၵ်ႇလီပိုင်ႈဢိင်ယူႇၸူဝ်ႈၶၢဝ်းၼႆႉ။ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းဝႃႈ တူဝ်ႁဝ်းတႄႉတႄႉ မၼ်းမီးတီႈလႂ်ၼႆႉ ပေႃးႁဝ်းဝူၼ်ႉသိုပ်ႇၼမ်ပဵၼ်ၼမ်ယဝ်ႉၼႆ ႁဝ်းတေမေႃပွႆႇဝၢင်းလႆႈ။ ပေႃးႁဝ်းဢမ်ႇဝူၼ်ႉၸိူင်ႉၼၼ်ၼႆ ႁဝ်းၵုမ်ႇၵႃႈလုမ်းလႃး ပတ်းပူဝ်ႇလုမ်းလႃး တိတ်းၸပ်းၵပ်းမၼ်းယူႇ။ ပေႃးႁဝ်းဢမ်ႇႁူႉသၽေႃးပိူင်တႄႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး မိူၼ်ၼင်ႇတူဝ်ႁဝ်းၽွင်းယၢမ်းလဵဝ် တီႈမၼ်းႁၢင်ႈလီႁၢင်ႈငၢမ်းၼၼ်ႉ ႁၢင်ႈၸႃႉႁၢင်ႈသင်လႄႈသင် မၼ်းၵေႃႈမိူၼ်ၼင်ႇၼင် ႁေႃႇၼိူဝ်ႉၵူၺ်းၼင်ႇၵဝ်ႇ။ ပေႃးလွၵ်ႇၼင်ဢွၵ်ႇၼႆၵေႃႈ မီးၼိူဝ်ႉၶၼ်ႈ မၼ်းတေပဵၼ်ၸိူင်ႉႁိုဝ်ၼႆ။ ၵေႃႈၼႆ ပေႃးဢဝ်ၼိူဝ်ႉဢွၵ်ႇ မီးၵႃႈဢဵၼ် ဢဵၼ်လႄႈလုၵ်ႇ မၼ်းတေပဵၼ်ၸိူင်ႉႁိုဝ်ၼႆ။ ၵေႃႈၼႆ ပေႃးဢဵၼ်ဢွၵ်ႇၵႂႃႇမူတ်းယဝ်ႉ ၼႂ်းတွင်ႉႁဝ်း မီးတပ်း မီးပွတ်ႇ မီးသင် တေႃႇထိုင်ပေႃးဢမ်ႇမီးမႃး မီးၵႃႈလုၵ်ႇ တေႃႇထိုင်လုၵ်ႇၼၼ်ႉ ပေႃးၽဝ်ပႅတ်ႈ မီးၵႃႈထဝ်ႈ မီးၵႃႈ ပဵၼ်တဝ်ႈလိၼ် ပဵၼ်တဝ်ႈၾႆးၵႂႃႇၼႆႉ ပေႃးႁဝ်းဝူၼ်ႉတူၺ်းလီလီ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းၵေႃႈပဵၼ်ၼင်ႁေႃႇၼိူဝ်ႉႁေႃႇလုၵ်ႇၵူၺ်းၼင်ႇၵဝ်ႇၼႆႉ။ ပေႃးႁဝ်းဝူၼ်ႉထတ်းသၢင်တေႃႇထိုင်လိုၵ်ႉလိုၵ်ႉမၼ်းၼႆၵေႃႈ ႁဝ်းၵေႃႈတေမေႃယွမ်းၽႃႈလႆႈဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉၼႆႉ။ ပေႃးႁဝ်းဝူၼ်ႉၵႂၢင်ႈၵႂၢင်ႈ ႁႂ်ႈဢဝ်တႃၼိူဝ်ႉမၼ်းႁၼ်ႁၼ်ၼႆၵေႃႈ ႁဝ်းဝႃႈ ပေႃးဢဝ်တႃၼႂ်းႁၼ်တႄႉၵေႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇမီးဢၼ်လႂ်ၼၼ်ႉၼႃႇ တီႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ မၼ်းသိုပ်ႇပဵၼ်သိုပ်ႇ ၵမ်းၸဵပ်းႁူဝ် ၵမ်းၸဵပ်းႁၢင် ၵမ်းၸဵပ်းၶႃ ၵမ်းၸဵပ်းမိုဝ်း ၵမ်းၸဵပ်းတူဝ်ၼႆႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်းၼႆႉ ၼႆႉႁွင်ႉဝႃႈပဵၼ်ရုပ်ႈထၢတ်ႈ ႁွင်ႉဝႃႈရုပ်ႈထၢတ်ႈ။ ၼႂ်းသၽေႃးရုပ်ႈထၢတ်ႈၼၼ်ႉ တီႈဢၼ်ႁဝ်းၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ၵူၺ်းၵႃႈ ဢၼ်ပိူင်ဢွၼ်တၢင်းတီႈသုတ်းမၼ်းၼၼ်ႉၼႆႉၵေႃႈ ယၵ်ႉတူၺ်းၼႂ်းၵႃႇယ ယၵ်ႉတူၺ်းၼႂ်းရုပ်ႈၶၼ်ႇထႃႇၼႆႉ။ ဢၼ်ႁဝ်းယၵ်ႉတူၺ်းၼႂ်းရုပ်ႈၶၼ်ႇထႃႇၼႆႉ ႁၼ်သၽေႃးတီႈဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸိူဝ်းၼႆႉ။ ၼႂ်းသၽေႃးဢၼ်ၼႆႉ ႁဝ်းယင်းပႆႇႁူႉတိူဝ်ႉ ႁဝ်းယင်းပႆႇႁပ်ႉတိူဝ်ႉ ႁၼ်သၽေႃးမႃးလၢႆၵူၺ်း။ တႄႇမၼ်းၽုတ်းၵေႃႇၽုတ်းၶိုၼ်ႈမႃး ပဵၼ်ပွၵ်ႈပဵၼ်ၵမ်း၊ မၢင်ပွၵ်ႈၵေႃႈဢိတ်းဢိတ်း မၢင်ပွၵ်ႈၵေႃႈၵၢင်ၵၢင် မၢင်ပွၵ်ႈၵေႃႈၼမ်ၼမ်။ တႄႇမၼ်းၽုတ်းပေႃႇမႃးၸိူင်ႉၼၼ်ၼၼ်ႉ ၼၼ်ႉႁဝ်းႁွင်ႉဝႃႈပဵၼ်ယုၵ်ႉထၢတ်ႈ။ တႄႇမၼ်းသိုပ်ႇပဵၼ်သိုပ်ႇလူႉ ၵမ်းၶႂ်ႈၵတ်းၵေႃႈၵတ်းဢေႃႈ ၵမ်းၶႂ်ႈမႆႈၵေႃႈမႆႈဢေႃႈ ၵမ်းလႅတ်ႇၶႂ်ႈဢွၵ်ႇၵေႃႈဢွၵ်ႇဢေႃႈ ၵမ်းၽူၼ်ၶႂ်ႈတူၵ်းၵေႃႈတူၵ်းဢေႃႈ ၼႆႉ ပိူၼ်ႈမိူၼ်ၼင်ႇၼၼ်ၼႃႇ။ ၵမ်းယူႇယူႇၵေႃႈ ၼၵ်းၵေႃႈၼၵ်းဢေႃႈ၊ ၵမ်းပေႃးယဝ်ႉ ဝၢဝ်ပႅတ်ႈၵေႃႈမီးဢေႃႈ၊ ၵမ်းပေႃးယဝ်ႉ ၶႅင်ဢေႃႈ၊ ၵမ်းပေႃးယဝ်ႉ ဢူၼ်ႈပႅတ်ႈဢေႃႈ၊ ၵမ်းပေႃးယဝ်ႉ ၸဵပ်းဢေႃႈ၊ ၵမ်းပေႃးယဝ်ႉ သႅပ်ႇဢေႃႈ၊ မႆႈဢေႃႈ၊ ၸိူဝ်းၼႆႉ ၽုတ်းပေႃႇၵိူတ်ႇၶိုၼ်ႈမႃး ပဵၼ်ပွၵ်ႈပဵၼ်ၵမ်း၊ မၼ်းၶႂ်ႈပဵၼ်သင်ၵေႃႈ ပဵၼ်ၵႂႃႇတိၵ်းတိၵ်း၊ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၼၼ်ႉၼႃႇ ႁွင်ႉမၼ်းပဵၼ်ယုၵ်ႉထၢတ်ႈ။ သၽေႃးယုၵ်ႉထၢတ်ႈၼၼ်ႉ မၼ်းပဵၼ်သၽေႃး တီႈဢၼ်မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ။ ဢမ်ႇၸႂ်ႈဝႃႈ မၼ်းယၢဝ်းပဵၼ်ၶိုပ်ႈ၊ ဢမ်ႇၸႂ်ႈဝႃႈ မၼ်းယၢဝ်းပဵၼ်သွၵ်ႇ၊ ဢမ်ႇၸႂ်ႈဝႃႈ မၼ်းယၢဝ်းပဵၼ်ဝႃး၊ ဢမ်ႇၸႂ်ႈဝႃႈ မၼ်းယၢဝ်းပဵၼ်လၵ်းပုၼ်ႉ၊ ဢမ်ႇၸႂ်ႈ။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ။ ၼၼ်ႉၼႃႇ ႁွင်ႉဝႃႈပဵၼ်ယုၵ်ႉထၢတ်ႈ။ ယုၵ်ႉၼႆႉ မၼ်းမီးသၽေႃး တီႈလႅၵ်ႈလၢႆႈၶၢႆႉၵႂႃႇ၊ ၸင်ႇလႆႈႁွင်ႉဝႃႈ မၼ်းပဵၼ်ယုၵ်ႉထၢတ်ႈ။ မိူဝ်ႈသၽေႃး တီႈဢၼ်ယုၵ်ႉထၢတ်ႈ မၼ်းလႅၵ်ႈလၢႆႈၶၢႆႉယူႇ ၸိူင်ႉၼၼ်ၼၼ်ႉ ၼၼ်ႉၼႃႇ ပဵၼ်တုၵ်ႉၶ၊ ႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ။ သဵတ်ႈၸႃႇမၢၼ်ႇမႅၼ်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ မၼ်းပဵၼ်တုၵ်ႉၶ တီႈဢၼ်မၼ်းမၢၼ်ႇမႅၼ်ႈ။ ၵမ်းၼႆႉ ဢၼ်မၢၼ်ႇမႅၼ်ႈလိူဝ်ၼႆႉ ထႅင်ႈဢၼ်တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တီႈမၼ်းမၢၼ်ႇမႅၼ်ႈၼၼ်ႉ ႁဝ်းၵေႃႈ ဢမ်ႇဢုပ်ႉပိူင်ႇလႆႈၼင်ႇၵဝ်ႇ၊ ဢမ်ႇၽွင်းငမ်းလႆႈၼင်ႇၵဝ်ႇ။ မိူဝ်ႈမၼ်းၵတ်း ယႃႇပေႁႂ်ႈမၼ်းၵတ်း ႁႂ်ႈမၼ်းဢုၼ်ႇၼႆၵေႃႈ ဢမ်ႇဝႃႈလႆႈ။ မိူဝ်ႈမၼ်းဢုၼ်ႇၼၼ်ႉ ယႃႇပေႁႂ်ႈမၼ်းၵတ်းလႆႈၼႆၵေႃႈ ဢမ်ႇဝႃႈလႆႈ။ မိူဝ်ႈတိုၵ်ႉမႆႈယူႇၼၼ်ႉၼႆႉ ယႃႇပေမႆႈလႆႈၼႆၵေႃႈ ဢမ်ႇဝႃႈလႆႈ။ ယႃႇပေၶႅင်လႆႈ ယႃႇပေၼၵ်းလႆႈၼႆၵေႃႈ ဢမ်ႇဝႃႈလႆႈ။ မၼ်းၶႂ်ႈယူႇႁိုင်ၵေႃႈ ပဵၼ်လွင်ႈမၼ်း၊ ၶႂ်ႈယူႇၼၢၼ်းၵေႃႈ ပဵၼ်လွင်ႈမၼ်း၊ ၶႂ်ႈယူႇဢိတ်းၼိုင်ႈၵေႃႈ ပဵၼ်လွင်ႈမၼ်း။ ႁဝ်းဢမ်ႇဢုပ်ႉပိူင်ႇလႆႈဢိတ်းၵႃႈႁဝ်းဝႃႈ ၼႂ်းယုၵ်ႉထၢတ်ႈ ရုပ်ႈထၢတ်ႈဢၼ်ဝႃႈၼၼ်ႉ။ ၼၼ်ႉၼႃႇ ၸင်ႇတေႁူႉဝႃႈ ဢေႃႈ ၼႆႉမၼ်းဢုပ်ႉပိူင်ႇလႆႈ၊ မၼ်းပဵၼ်ဢၼတ်ႉတ။ ၼႆႉႁွင်ႉပဵၼ်တုၵ်ႉၶသဵတ်ႈၸႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး။ ႁဝ်းတေလႆႈထူပ်းလႆႈၺႃးတိၵ်းတိၵ်း။ ပေႃးမိူဝ်ႈလႂ် ႁဝ်းၵႂႃႇယိုတ်းမၵ်းမၼ်ႈ ထိုဝ် ယပ်ႉ ၸပ်းဝႆႉၼႆ ႁဝ်းမေႃပွႆႇမေႃဝၢင်းၼႆ ၼႆႉၵေႃႈ ပဵၼ်တုၵ်ႉၶလူင် ပဵၼ်တုၵ်ႉၶၶၢၼ်ၸႂ်လူင် မိူၼ်ထၢၼ်ႇၾႆးမႆႈ တီႈႁဝ်းယုပ်ႉဝႆႉယူႇ သမ်ႉပဝ်ႇတိၵ်းတိၵ်းၼႆၵေႃႈ မၼ်းၵေႃႈႁဵတ်းႁႂ်ႈႁဝ်းႁွၼ်ႉ ႁဝ်းမႆႈ ႁဝ်းသႅပ်ႇ ႁဝ်းႁွၼ်ႉယူႇ။ သမ်ႉဢဝ်ၵိူဝ်ထုၵ်းသႂ်ႇၸိူင်ႉၼႆ ၼႆႉၵေႃႈ ပဵၼ်ဢၼ်တုၵ်ႉၶၶၢၼ်ၸႂ်ထႅင်ႈ။ ၵွပ်ႈပိူဝ်ႈႁဝ်းယိုတ်းမၼ်ႈထိုဝ်မၼ်ႈဝႆႉ ယုမ်ႇယမ်မႃးပဵၼ်ၶွင်ႁဝ်းတိၵ်းတိၵ်းၼၼ်ႉ ႁဝ်းၵေႃႈတုၵ်ႉၶတိၵ်းတိၵ်းၼၼ်ႉ။ ပေႃးႁဝ်းပွႆႇႁဝ်းဝၢင်းလႆႈၼႆၵေႃႈ ႁဝ်းၵေႃႈဢမ်ႇတုၵ်ႉၶ မၼ်းၵေႃႈတေၵႂႃႇၶွင်မၼ်းယူႇတိၵ်းတိၵ်း။ ႁဝ်းၵေႃႈလူဝ်ႇထိင်းၸႂ်ဢၼ်လဵဝ် လူဝ်ႇလဵင်ႉဢႃႇႁႃႇရတၢင်းၸႂ်ယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈႁၼ် ၵေႃႈၼႆ ဢၼ်ႁူႉၼႆႉ ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸိူဝ်းၼႆႉ ႁွင်ႉဝႃႈပဵၼ်ၼၢမ်ႇထၢတ်ႈ။ ဢၼ်ၵႂႃႇႁူႉၼၼ်ႉ ႁူႉဝႃႈမၼ်းပဵၼ်တီႈဢၼ်ႁဝ်းဝႃႈမႃး တင်ႈတႄႇငဝ်ႈၸဝ်ႉၼၼ်ႉ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈၼႆႉ ပဵၼ်ထၢတ်ႈလူမ်းၼႆႉ၊ ဢၼ်မႆႈၵတ်း ဢုၼ်ႇၼၢဝ် ပဵၼ်ထၢတ်ႈၾႆး၊ ၼၵ်းဝႃႈ ဢွၼ်ႇၶႅင် ပဵၼ်ထၢတ်ႈလိၼ်၊ ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၼႆႉပဵၼ်ထၢတ်ႈၼမ်ႉ။ သၽေႃးဢၼ်လႂ် မၼ်းၽုတ်းၽုတ်းပေႃႇပေႃႇ ၵိူတ်ႇၶိုၼ်ႈမႃးၼႂ်းၼၢမ်ႇထၢတ်ႈ လိၼ် ၼမ်ႉ လူမ်း ၾႆးၼႆႉ ဢၼ်တီႈဝႃႈမႃးမိူဝ်ႈၸဝ်ႉ ၼႂ်းယုၵ်ႉထၢတ်ႈၼႆႉ ႁဝ်းဢမ်ႇၸၢင်ႈဝႃႈ ၵႃႈၼႆႉဝႃႈမၼ်း ႁဝ်းဢမ်ႇၸၢင်ႈၵႂႃႇဝႃႈ မၼ်းပဵၼ်ထၢတ်ႈလိၼ်ထၢတ်ႈ ၵွပ်ႈပိူဝ်ႈဝႃႈ မၼ်းယင်းပႆႇႁူႉလွင်ႈၼၢမ်ႇ ပႆႇႁူႉလွင်ႈၸိုဝ်ႈမၼ်းတိူဝ်ႉ မၼ်းယင်းတိုၵ်ႉႁၼ်ၵူၺ်း။ ၵူၺ်းၵႃႈ ပေႃးမၼ်းၶဝ်ႈမႃးၼႂ်းတူဝ်ၼႆႉ ႁဝ်းဝႃႈၼၢမ်ႇထၢတ်ႈယဝ်ႉ မၼ်းတေႁူႉဢႃႈ ဢေႃႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ၸိူဝ်းၼႆႉပဵၼ်ထၢတ်ႈလူမ်း။ ဢၼ်တီႈႁဝ်းဝႃႈမႃး ဢၼ်မႆႈၵတ်းပဵၼ်ထၢတ်ႈၾႆး၊ ဢၼ်ၼၵ်းဝႃႈဢွၼ်ႇၶႅင်ပဵၼ်ထၢတ်ႈလိၼ်၊ ဢၼ်ၸူႉတုမ်ၸပ်းယၢႆႈပဵၼ်ထၢတ်ႈၼမ်ႉ။ ဢၼ်လႂ်သေဢၼ်ၽုတ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ ၼႆႉမၼ်းပဵၼ်တုၵ်ႉၶသဵတ်ႈၸႃႇ။ မိူဝ်ႈမၼ်းႁၼ်သၽေႃးၸိူင်ႉၼၼ် ၼႂ်းသၽေႃးထၢတ်ႈလိၼ်ၼမ်ႉလူမ်းၾႆး ႁၢင်ႈသၢင်ႈပွင်ၼၼ်ႉ ပဵၼ်တုၵ်ႉၶၶၢၼ်ၸႂ် ၽုတ်းပေႃႇၵိူတ်ႇၶိုၼ်ႈမႃး။ ႁၼ်ယဝ်ႉမၼ်းပဵၼ်တုၵ်ႉၶၶၢၼ်ၸႂ်။ ဢၼ်မၼ်းႁူႉယူႇၼၼ်ႉ ဢၼ်မၼ်းႁူႉယူႇၼၼ်ႉ မၼ်းပဵၼ်ၼၢမ်ႇထၢတ်ႈ။ ဢၼ်မၼ်းႁၼ်တီႈဢၼ်မၼ်းႁူႉယူႇၼၼ်ႉၼႆႉ ပဵၼ်တုၵ်ႉၶ။ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈ တီႈဢၼ်မၼ်းႁၼ်ဝႃႈမၼ်းပဵၼ်တုၵ်ႉၶၼၼ်ႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ၼႆႉႁဝ်းၵေႃႈဢဝ် သမ်ႇမႃႇတိတ်ႉထိ ႁၼ်ပိူင်တႄႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈ ၼႂ်းၼၢမ်ႇထၢတ်ႈ။ သမ်ႇမႃႇသင်ႇၵပ်ႉပ ဝူၼ်ႉတႅပ်းတတ်း တီႈမၼ်းၽုတ်းပေႃႇၵိူတ်ႇၶိုၼ်ႈ တီႈဢၼ်ႁူႉဝႃႈ မၼ်းပဵၼ်ထၢတ်ႈဢၼ်လႂ် ပဵၼ်တုၵ်ႉၶၼၼ်ႉၼႆၵေႃႈ ဝၢင်းႁႂ်ႈပဵၼ်ဢၼတ်ႉတလႆႈ ၼႆႉသွင်။ ၵေႃႈၼႆႉသၢမ်မႃး ၼႂ်းဝေႇတၼႃႇထၢတ်ႈၼႆႉ ၼႂ်းဝေႇတၼႃႇထၢတ်ႈၼၼ်ႉၵေႃႈ ၵူၺ်းၵႃႈ ဢၼ်ဝႃႈ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဢၼ်သုၶတႄႉ ႁဝ်းၵေႃႈ မၼ်းဢမ်ႇၸႂ်ႈဝႃႈ ပဵၼ်ပိူင်တႃႇတေ ႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႆ။ ၵူၺ်းၵႃႈ ပေႃးႁဝ်းတိတ်းယူႇ ႁဝ်းသမ်ႉဢမ်ႇမေႃဝၢင်းၼႆ မၼ်းတိတ်းယူႇတိၵ်းတိၵ်း။ တုၵ်ႉၶပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃး ယႃႇပေၸူမ်း၊ ဢူႉပဵၵ်ႉၶႃပေႃႇမႃး ယႃႇပေၶၢၼ်ႉ။ ၵူၺ်းၵႃႈ ပိုင်ႈဢိင်လိူဝ်သေ တုၵ်ႉၶ ဢၼ်ၸဵပ်း ဢၼ်သႅပ်ႇမႆႈၼၼ်ႉ ပဵၼ်ႁႅင်းပိူင်ယႂ်ႇ ႁပ်ႉဢဝ်တိၵ်းတိၵ်း။ မၼ်းၽုတ်းပေႃႇမႃးတၢၼ်ႇႁိုဝ်ၵေႃႈ ဢမ်ႇၶႂ်ႈႁပ်ႉၵေႃႈ တေလႆႈႁပ်ႉ၊ ဢမ်ႇၶႂ်ႈလႆႈၵေႃႈ တေလႆႈလႆႈယူႇတိၵ်းတိၵ်း၊ တေလႆႈထူပ်းလႆႈၺႃးတိၵ်းတိၵ်း။ ၵႂႃႇတၢင်းလႂ် ပၢႆႈတၢင်းလႂ် မႅပ်ႈၸွၵ်းလႂ် ၸေႈလႂ် လႅၼ်ႈၶဝ်ႈႁူးထမ်ႈ လမ်လူင်းၼႂ်းၼမ်ႉ ဝိၼ်ၼိူဝ်ဢႃႇၵၢတ်ႇ လၵ်ႉသိူင်ႇသိမ်းဝႆႉ ၼႂ်းႁူးၼႂ်းထမ်ႈၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ။ ၼႂ်းလွင်ႈတၢင်းၸဵပ်းမႆႈၶႆႈၼၢဝ် ယုမ်ႇလီၵိၼ်ဝၢၼ်မႃးၼႆႉၵေႃႈ ႁဝ်းတေလႆႈထူပ်းလႆႈၺႃးမၼ်ႈမၼ်ႈ။ မိူၼ်ၼင်ႇႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၵေႃႈ မိူၼ်ၼင်ႇၵေႃႈ ယၢမ်ႈဝႃႈမႃးယူႇ ၽိုၵ်းထဝ်ႈၽိုၵ်းၵႄႇဝႆႉ ယင်းမိူဝ်ႈပႆႇထဝ်ႈပႆႇၵႄႇ၊ ၽိုၵ်းၸဵပ်း ၽိုၵ်းမႆႈ ၽိုၵ်းၶႆႈဝႆႉ ၽိုၵ်းၼၢဝ်ဝႆႉ မိူဝ်ႈဢၼ်ႁဝ်းယင်းပႆႇၶႆႈပႆႇၼၢဝ်၊ ၽိုၵ်းတၢႆဝႆႉ မိူဝ်ႈဢၼ်ႁဝ်းယင်းပႆႇတၢႆ ဢၼ်ဝႃႈၼၼ်ႉ။ ၼႆႉၵေႃႈ တေလႆႈၽိုၵ်းဝႆႉ တေလႆႈႁပ်ႉဝႆႉ ယႃႇပေၵူဝ်။ မၼ်းၽုတ်းပေႃႇပဵၼ်မႃးၸိူင်ႉႁိုဝ်ၵေႃႈ ယွမ်းႁပ်ႉ ယွမ်းႁပ်ႉယဝ်ႉၵေႃႈ တေလႆႈဝၢင်းၼႆႉ ၸွင်ႇတေဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်း ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတၢၼ်ႇႁိုဝ် ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၸိူဝ်းၼႆႉ ဝိၼ်ႇတၢင်းသၢႆႉ ဝိၼ်ႇတၢင်းၶႂႃ ဝိၼ်ႇတၢင်းဢွၵ်ႇ ဝိၼ်ႇတၢင်းတူၵ်း ဝိၼ်ႇတၢင်းႁွင်ႇ ဝိၼ်ႇတၢင်းၸၢၼ်းၵေႃႈ မီးၵႃႈတုၵ်ႉၶ မီးၵႃႈၵဝ်ဝႆႉ။ ၼႆႉ ပေႃးႁဝ်းယၢၵ်ႈႁၼ်ဝူၼ်ႉၵႂႃႇလီလီ ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈ ပေႃးႁဝ်းလၢင်ႉ လၢင်ႉ လၢင်ႉယူႇတိၵ်း ႁပ်ႉယူႇတိၵ်း မၼ်းၵေႃႈတေႁႅင်းၶိုၼ်ႈ ႁႅင်းၶိုၼ်ႈ မၼ်းတေၸူႉတုမ်ပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းၵေႃႈတေႁႅင်းၶိုၼ်ႈ ႁႅင်းၶိုၼ်ႈ။ ၼႃႇ မိူဝ်ႈၼၼ်ႉၼႆႉၵေႃႈ ဢယေးယႂ်ႇလမ်ႇလွင်ႈဝႃႈ ႁဝ်းတေႁပ်ႉဢႃႈ ႁဝ်းတေပွႆႇဢႃႈ။ ပေႃးႁဝ်းႁပ်ႉ ႁဝ်းတေၵႂႃႇတၢင်းၼႃႈ၊ ပေႃးႁဝ်းပွႆႇလုၵ်ႉယၢႆႉၶၢႆႉၼီၼႆၵေႃႈ ႁဝ်းတေပွၵ်ႈၶိုၼ်းတၢင်းလင်။ ပွႆႇၼႆႉ မၼ်းမီးသွင်ပွႆႇၼႃႇ၊ ဝၢင်းၼႆႉ မၼ်းမီးသွင်ဝၢင်းၼႃႇ။ ႁဝ်းတေဝၢင်းလုၵ်ႉယၢႆႉၶၢႆႉၵႂႃႇႁႃႉ ဢမ်ႇၼၼ်ၵေႃႈ ႁဝ်းတေဝၢင်းတီႈၸႂ်ဢႃႈၼႆႉ၊ တီႈတႄႉမၼ်းလူဝ်ႇဝၢင်းတီႈၸႂ်ၼၼ်ႉၼႃႇ။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်း ပဵၼ်ဢၼတ်ႉတ။ ၸဵပ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ ႁဝ်းမေႃဝၢင်းဝႃႈ ဢေႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ မိူၼ်ၼင်ႇတီႈႁဝ်းယၢမ်ႈဝႃႈၵၼ်မႃးသေသေ ထမ်းမီးႁိုဝ်ႁၼ်ၼႆႉ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁိုဝ်ႁၼ်။ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼႆႉ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်။ တူဝ်ၵဝ်ၸဵပ်းၼႆႉ ႁဝ်းဝႃႈ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ဢႅဝ်ၵဝ်ၸဵပ်း ဢႅဝ်ၵဝ်ၼၼ်ႉဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၵူၼ်ႈၵဝ်ၸဵပ်း ၵူၼ်ႈၵဝ်ၼၼ်ႉဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၶႃၵဝ်ၸဵပ်း ၶႃၵဝ်ၼၼ်ႉဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၼၼ်ႉပွင်ႇဝႃႈ တူဝ်ၵဝ်ဢမ်ႇၸႂ်ႈ ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢၼတ်ႉတၼႆႉ။ ၸႂ်ၵဝ်ၸဵပ်း ၸႂ်တီႈၵႂႃႇႁူႉၼၼ်ႉ ႁူႉၸၵ်းဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉၼႃႇ ၵႂႃႇႁူႉဢၼ်လႂ် ႁွင်ႉဝႃႈၸႂ်ႁူႉၼၼ်ႉ ႁွင်ႉဝႃႈၼၢမ်ႇထၢတ်ႈၼႆႉ။ ၸႂ်ၵဝ်ၸဵပ်း ၸႂ်ၵဝ်သုၵ်ႉသၵ်ႉ ၸႂ်ၵဝ်ၽူင်ႉပိဝ် ငုတ်းငိတ်း ယူႇယၢပ်ႇ ၶိုၼ်ႈၶၢၼ်ႉ ၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼႆႉ ၸႂ်ငုတ်းငိတ်း ၸႂ်ယူႇယၢပ်ႇ ၸႂ်ၶိုၼ်ႈၶၢၼ်ႉ ၸိူဝ်းၼႆႉ ဢၼ်ၸႂ်ၵႂႃႇၶိုၼ်ႈၶၢၼ်ႉဢီႈသင် ၸႂ်တီႈမၼ်းၽုတ်းၽုတ်းၽုတ်းပေႃႇမႃးၼႆႉ မၼ်းမီးၼႆႉ ဢၼ်ၶိုၼ်ႈၶၢၼ်ႉ ဢၼ်ၽိုတ်ႇ ဢၼ်ယၢပ်ႇ ၶၢၼ်ၸႂ် ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်း ယူႇယၢပ်ႇ ၸိူဝ်းၼႆႉ ၶိုၼ်ႈၶၢၼ်ႉ ၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ၸိူဝ်းၼႆႉ ပဵၼ်တုၵ်ႉၶသဵင်ႈသဵင်ႈ ပဵၼ်ၸဵပ်း ပဵၼ်တုၵ်ႉၶသဵင်ႈသဵင်ႈ။ တုၵ်ႉၶၼၼ်ႉ ၸႂ်ၼၼ်ႉမီး ဢၼ်ငုတ်းငိတ်း ယူႇယၢပ်ႇ ၶိုၼ်ႈၶၢၼ်ႉ ၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼႆႉ ပဵၼ်တုၵ်ႉၶ။ တုၵ်ႉၶတီႈမၼ်းၽုတ်းပေႃႇ ပိုင်ႈဢိင်လိူဝ်သေၸႂ်တူဝ်ၼၼ်ႉၼၼ်ႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းပဵၼ်ဢၼတ်ႉတ။ ၼႆႉ မိူၼ်ၼင်ႇၸႂ်ၵႂႃႇဝူၼ်ႉလွင်ႈသင်ၵေႃႈယဝ်ႉ ပေႃးဢဝ်ဝႃႈၸႂ်ၵႂႃႇဝူၼ်ႉၵေႃႈ ပိူဝ်ႈဝႃႈၸႂ်မၼ်းမီး ဢၼ်မၼ်းၽူင်ႉ မၼ်းပိဝ် မၼ်းဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ဢၼ်တီႈဝႃႈမႃးမိူဝ်ႈၸဝ်ႉၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈ။ တုၵ်ႉၶၼႆႉ မၼ်းဢုပ်ႉပိူင်ႇလႆႈ ဢၼတ်ႉတ။ ၵေႃႈၼႆ တေႃႇထိုင်ပေႃးဝႃႈ ၵဝ်ၸဵပ်းၼႃႇ တူဝ်ၵဝ်ၸဵပ်း ၵဝ်ၸဵပ်းၼႃႇၼႆႉ ပေႃးဝႃႈၵဝ်ၸဵပ်းၼႃႇ တူဝ်ၵဝ်ၸဵပ်း ဝိၼ်တၢင်းသၢႆႉ ဝိၼ်တၢင်းၶႂႃ ဝိၼ်တၢင်းၼိူဝ် ဝိၼ်တၢင်းတႂ်ႈ ၵဝ်ၸဵပ်းၼႃႇ ဢၼ်ဝႃႈၼၼ်ႉ ၵဝ်ၼၼ်ႉမီးၼႆႉ ၸဵပ်းၼၼ်ႉမီး ၸဵပ်းၼၼ်ႉပဵၼ်တုၵ်ႉၶ တုၵ်ႉၶၼၼ်ႉဝႃႈလႆႈ ဢၼတ်ႉတ။ ၼႆႉ တေလႆႈႁဵတ်းၸိူင်ႉၼႆ။ ဢၼ်တီႈႁဝ်းဝၢင်းၸိူင်ႉၼၼ်ၼႃႇ ဝၢင်းတူဝ် ဝၢင်းၸႂ် ဝၢင်းၸဵပ်း ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ၸိူင်ႉၼႆ။ မၼ်းပဵၼ်ဢၼတ်ႉတၼႆႉ ႁဝ်းဝႃႈပဵၼ်ထမ်ႇမထၢတ်ႈၼႆႉ တေႃႇတိုၵ်းသႂ်ႇ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶၼႆႉ ဢၼ်ဝႃႈယုမ်ႇယမ်ဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼ်တီႈယုမ်ႇယမ်ဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ မၼ်းပဵၼ်ဢတ်ႉတတိတ်ႉထိ တၢင်းယုမ်ႇၽိတ်း။ သမ်ႇမႃႇတိတ်ႉထိ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတ။ ၵဝ်ဢမ်ႇဢုပ်ႉပိူင်ႇၽွင်းမၼ်းလႆႈ မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈဝႃႈ ယိုတ်းဢၼ်လႂ်ၵေႃႈပဵၼ်တုၵ်ႉၶ မၵ်းမၼ်ႈဢၼ်လႂ်ၵေႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ မီးတုၵ်ႉၶၵႃႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈ မီးတုၵ်ႉၶၵႃႈတီႈမၼ်းတင်ႈယူႇ မီးတုၵ်ႉၶၵႃႈတီႈမၼ်းလူႉၵႂႃႇ။ တုၵ်ႉၶၼၼ်ႉၵေႃႈ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ။ ပေႃးၵႂႃႇမၵ်းမၼ်ႈ ယၢပ်ႇဝႆႉၶွင်တီႈမၼ်းပဵၼ်တုၵ်ႉၶလူင်ၵေႃႈ ႁဝ်းၵေႃႈတေၵႂႃႇၸွမ်းမၼ်း တင်ႈၸွမ်းမၼ်း လူႉၸွမ်းမၼ်း ၵေႃႈတေတုၵ်ႉၶၸွမ်းမၼ်းယူႇၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၵႂႃႇတိတ်းၸပ်းၵပ်းဝႆႉယူႇတိၵ်းတိၵ်း မိူၼ်ၼင်ႇသၼႅၵ်ႈတီႈမၼ်းတိတ်းလဵၵ်းဝႆႉၼၼ်ႉတိၵ်းတိၵ်းၼၼ်ႉၼႃႇ။ မိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းယူႇတိၵ်းတိၵ်း၊ မိူၼ်ၼင်ႇၵူင်ႉငဝ်းႁဝ်း ၵႂႃႇတၢင်းလႂ်ၵေႃႈ ၸွမ်းၵူၼ်ႈႁဝ်းယူႇတိၵ်းတိၵ်း မၼ်းမိူၼ်ၼင်ႇၼၼ်။ ပေႃးႁဝ်းပွႆႇ ႁဝ်းဝႃႈ ႁဝ်းၽႃႈ ႁဝ်းဝၢင်းလႆႈၼႆၵေႃႈ မၼ်းၵေႃႈပဵၼ်ထမ်းၼၼ်ႉ။ ဢၼ်ၼႆႉၵေႃႈ ၶိုဝ်းႁဝ်းဢဝ်ၺၢၼ်ႇပိင်ႇၺႃႇ ႁဝ်းႁၼ်သၽေႃးတီႈဢၼ်မၼ်းပဵၼ်ပိူင်တႄႉ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉႁၼ်သၽေႃးတီႈဢၼ်မၼ်းပဵၼ်တႄႉ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်ယဝ်ႉဢမ်ႇဝူၼ်ႉၵေႃႈဢမ်ႇလႆႈ၊ ဝူၼ်ႉယူႇဢမ်ႇႁၼ်ၵေႃႈဢမ်ႇလႆႈ။ ပေႃးႁၼ်ယဝ်ႉဢမ်ႇဝူၼ်ႉၵေႃႈ ပဵၼ်သမႃႇထိ ပဵၼ်ထိၼမိတ်ႉထ ၶႂ်ႈလပ်းငဝ်ႁၢဝ်ၼွၼ်း။ ဢမ်ႇၼၼ်ၵေႃႈ ပေႃးမၼ်းမီးဢီႈသင်မႃးတုမ်ႉတိူဝ်ႉၼိုင်ႈဢိတ်းၼိုင်ႈဢေႇ ႁဵတ်းႁႂ်ႈႁဝ်းတူၵ်းၸႂ်ၼၼ်ႉၼႃႇ ၼၼ်ႉ ပွင်ႇဝႃႈႁဝ်းႁၼ်ယူႇ ႁဝ်းဢမ်ႇဝူၼ်ႉ ဢဝ်သမႃႇထိၼမ်းၼႃႈ။ ၵေႃႈၼႆ ပေႃးႁဝ်းဝူၼ်ႉယူႇ ႁဝ်းဢမ်ႇႁၼ် မၼ်းမိူၼ်မၢၵ်ႇလေႃႉၵိင်ႈယူႇတိၵ်းတိၵ်း ဝူဝ်းၸဝ်ႈတေဢဝ်ၵႂႃႇတၢင်းလႂ်ၵေႃႈဢမ်ႇႁူႉ။ ၼႆႉမၼ်းတေႁႅင်းၶိုၼ်ႈ ႁႅင်းၶိုၼ်ႈ။ ၼၼ်ႉပွင်ႇဝႃႈ ဝူၼ်ႉယူႇဢမ်ႇႁၼ်ၵေႃႈ ဢဝ်သတိၼမ်းၼႃႈ။ မၼ်းဢမ်ႇႁၼ်ပိူင်တႄႉၵေႃႈ ဝူၼ်ႉၵႂႃႇတိၵ်းတိၵ်း ဢဝ်သတိၼမ်းၼႃႈ။ မိူၼ်ၼင်ႇ ပေႃးရိၵမ်ႇမႄႈတွင်းၵႂႃႇၸိူင်ႉၼၼ်ၵူၺ်း မၼ်းဢမ်ႇႁၼ်ပိူင်တႄႉမၼ်း တေႃႈလဵဝ်ဝႃႈ ႁၼ်ဝူၼ်ႉဝူၼ်ႉ ႁၼ်မၼ်းၽဵင်ႇပဵင်းၵၼ်ၵႂႃႇ။ ႁႂ်ႈႁဝ်းဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်သေဢၼ်ၼၼ်ႉ ၼႂ်းတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ဢႃႇယုင်ႇ ဢႃႇရမ်ႇမၼ ဢႃႇရူမ်ႇ တီႈမၼ်းၽုတ်းပေႃႇမႃးတၢင်းလႂ်သေဢမ်ႇဝႃႈၼႆၵေႃႈ ၶိုဝ်းႁဝ်းပေႃးဢဝ်ၵႂႃႇသဵၼ်ႈတၢင်းသၢႆၵၢင် လီလီ ယႃႇပေဢွၵ်ႇၼွၵ်ႈလူႉၼွၵ်ႈတၢင်း ယႃႇပေဢွၵ်ႇတၢင်းသၢႆႉတၢင်းၶႂႃ ထိင်းတူဝ်ထိင်းၸႂ်ဝႆႉႁႂ်ႈလီလီ။ ၵေႃႈယႃႇပေလူင် ယႃႇပေလိုမ်းမၼ်း။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ၵေႃႈႁႂ်ႈႁဝ်းပေႃးမေႃဝူၼ်ႉဝၢင်း တတ်းပဵၼ်ဢၼတ်ႉတသၽေႃးလႆႈၼႆ။